ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ ဝၢင်းၵွင်ၼၵ်းလူင် ႁေႃးဝႆႉမိူဝ်ႈဝၼ်းထီႉ 4 လိူၼ်ၼူဝ်ႇဝႅမ်ႇပႃႇ ပီ 2023 ပီပုတ်ႉထသႃႇသၼႃႇ 2567 ဝႃႇ တီႈဝတ်ႉဢၼတ်ႉတဝိပတ်ႉသၼႃႇ ၵမ်ႇမထၢၼ်း ၼွင်ၶဵဝ် ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ လၢႆးၵၢၼ်ၼမ် ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၼ်ယွတ်ႈထမ်းဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်း ပွႆႇဢဝ်ဝႆႉတူဝ်သိုဝ်ႈသိုဝ်ႈ ဢီႇပီႇၶဵင်ႇၼႃႇ ဢီႇပီႇယွၼ်ႇယၢၼ်းၼႃႇ။ ပွႆႇဢဝ်ၼႆႉ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ်တီႈဢၼ်ႁူႉၼၼ်ႉ ဢၼ်လႂ်သေဢၼ်ၼၼ်ႉၼႆ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼိူဝ်ဢၼတ်ႉတတႄႉၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ။ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်းၵိူတ်ႇဝႅပ်ႈတၢႆၼႆ ဢမ်ႇၸႂ်ႈဝႃႈ ႁဝ်းတူၺ်းလွၵ်းလွၵ်းလၢႆလၢႆၼႆႉ ႁဝ်းမီးၺၢၼ်ႇတၢင်းႁၼ်သိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉသိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈၼႆႉ ဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ႁဝ်းမီးႁဝ်း ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်မိူဝ်ႈလဵဝ် မၼ်းၵိူင်းမႃးဢဝ်ၵူႈမိူဝ်ႈၵူႈၶိင်ႇၵူႈၶၢဝ်းယၢမ်း ဢသၢၵ်ႈႁဝ်းၵေႃႈၼမ်ၶိုၼ်ႈမႃးၵူႈဝၼ်းဝၼ်း။ ဢသၢၵ်ႈၼမ်ၵႄႇမႃးယဝ်ႉ သမ်ႉၼုမ်ႇႁႃႉ ဢမ်ႇၸႂ်ႈ ထဝ်ႈမႃး။ ၼၼ်ႉၼႃႇ ဢမ်ႇၶႂ်ႈထဝ်ႈၵေႃႈထဝ်ႈမႃး ဢမ်ႇဝႃႈလႆႈ ဢၼတ်ႉတ။ ဢမ်ႇၶႂ်ႈပဵၼ်ၵေႃႈတေပဵၼ် လွင်ႈတၢင်းၸဵပ်းတၢင်းမႆႈၼၼ်ႉၼႆႉ ဢမ်ႇဝႃႈလႆႈ တ။ ဢမ်ႇၶႂ်ႈတၢႆၼႆၵေႃႈ တေလႆႈတၢႆ ဢမ်ႇဝႃႈလႆႈ ဢၼတ်ႉတ။ လွင်ႈတၢင်းတဵၼ်ႇႁဝ်းဝူၼ်ႉ တၢင်းတဵၼ်ႇႁဝ်းႁူႉၵႂၢမ်းမႃးမိူဝ်ႈလဵဝ်ၼႆႉ ဢဝ်ၼၼ်ႉၼႆႉ ပဵၼ်တြႃးမႃးၵမ်းလဵဝ်ၵေႃႈလႆႈ။ လွင်ႈတၢင်းႁၼ်လႄႈ လွင်ႈတၢင်းဝူၼ်ႉႁဝ်းၼၼ်ႉ ထိုင်မၢၼ်ႇမႅၼ်ႈ ထိုင်ဝူၼ်ႉမၢၼ်ႇမႅၼ်ႈ ႁၼ်မၢၼ်ႇမႅၼ်ႈ ၸင်ႇဝႃႈမၼ်းပဵၼ် သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼၼ်ႉ လွင်ႈတၢင်းႁၼ်မၢၼ်ႇမႅၼ်ႈ ဝူၼ်ႉမၢၼ်ႇမႅၼ်ႈၼႆႉ ဢၼ်ၼႆႉမၼ်းပဵၼ်ၶေႃႈလမ်ႇလွင်ႈပိူၼ်ႈသဵင်ႈသဵင်ႈ။ ပေႃးယင်းတိုၵ်ႉမီး လွင်ႈတၢင်းႁၼ်မၢၼ်ႇမႅၼ်ႈ ဝူၼ်ႉမၢၼ်ႇမႅၼ်ႈယူႇၼႆၸိုင်ၼႆ သဵၼ်ႈတၢင်းဢၼ်တႃႇတေသိုပ်ႇၵႂႃႇ ပေႃးဝႃႈသဵၼ်ႈတၢင်းၼိပ်ႉပၢၼ်ႇဝႃႈၼၼ်ႉ မၼ်းယင်းတိုၵ်ႉတေမီးယူႇ။ ဢရိယႃႇပုၵ်ႉၵူဝ်ႇၼၼ်ႉၼႆႉ ယင်းတေၽုတ်းပေႃႇၵိူတ်ႇၶိုၼ်ႈမႃးယူႇၼမ်ၼမ်ဢႃႈ။ ပေႃးမၼ်းယင်းတိုၵ်ႉမီးလွင်ႈတၢင်းႁၼ်မၢၼ်ႇမႅၼ်ႈ ဝူၼ်ႉမၢၼ်ႇမႅၼ်ႈယူႇ ပေႃးမိူဝ်ႈလႂ်လႄႈ ႁၼ်ၽိတ်း ဝူၼ်ႉၽိတ်း ဢၼ်မၢၼ်ႇသမ်ႉဝႃႈဢၼ်ၽိတ်း ဢၼ်ၽိတ်းသမ်ႉဝႃႈပဵၼ်ဢၼ်မၢၼ်ႇ ၸိူဝ်းၼႆႉ ၼႆႉ ပေႃးယဝ်ႉမႃးၼႆႉၵေႃႈ မၼ်းၵေႃႈတေႁၢႆၵႂႃႇ သႃႇသၼႃႇဢၼ်ဝႃႈၼၼ်ႉ။ ပေႃးဝႃႈမိူဝ်ႈလႂ်လႄႈ မၼ်းမီးသမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သႃႇသၼႃႇၼႆႉတေႁၢႆ။ ပေႃးယင်းတိုၵ်ႉမီးလွင်ႈတၢင်း သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပယူႇၼႆၸိုင် သႃႇသၼႃႇၼႆႉ ယင်းတိုၵ်ႉမီးယူႇ။ သႃႇသၼႃႇၼႆႉ မၼ်းမီးယူႇသွင်ပိူင်ၼႆႉ ပရိယတ်ႉတိသႃႇသၼႃႇ ပတိပတ်ႉတိသႃႇသၼႃႇ ယဝ်ႉၵေႃႈ ပတိဝေႇတသႃႇသၼႃႇ။ ပရိယတ်ႉတိၼႆႉၵေႃႈ တေလႆႈႁဵၼ်းႁူႉဢဝ် ၵႂၢမ်းသင်ႇၵႂၢမ်းသွၼ် မုၼ်ၶမ်းပုတ်ႉထၽြႃးပဵၼ်ၸဝ်ႈ ၼႂ်းဝႃႇ 45 ဝႃႇ လုမ်းလုမ်းၼၼ်ႉ ဢၽိထမ်ႇမႃႇ 42,000၊ သုတ်ႉတၼ်ႇတႃႇ 21,000၊ ဝိၼယၼႆႉ 21,000 ၼႆ။ ထမ်းတင်းမူတ်းတင်းသဵင်ႈၼႆႉ မီးယူႇ 84,000 ၼၼ်ႉ။ ဢၼ်ၼႆႉ တႃႇတေႁဵၼ်းဢဝ် ၽၢႆႇပရိယတ်ႉ လွင်ႈၵႂၢမ်းသင်ႇၵႂၢမ်းသွၼ်ၶွင်ပုတ်ႉထႁဝ်းၼၼ်ႉ ယင်းတိုၵ်ႉလႆႈထွမ်ႇလႆႈယိၼ်းယူႇ ဢမ်ႇၽိတ်းဢမ်ႇပိူင်ႈ ဢမ်ႇယွမ်းလိူဝ်ၼႆၵေႃႈ ပရိယတ်ႉတိသႃႇသၼႃႇ တိုၵ်ႉမီးယူႇ။ ပတိပတ်ႉတိသႃႇသၼႃႇၼႆႉ ပတိပတ်ႉတိသႃႇသၼႃႇဝႃႈၼၼ်ႉ ဢၼ်ႁဝ်းဢွၼ်ၵၼ်မႃးၵျၢင်ႉတိုဝ်းၵမ်တြႃးၼႆႉ ဢၼ်ၼႆႉပဵၼ် ပတိပတ်ႉတိ။ ၸင်ႇဝႃႈ ထွမ်ႇႁႂ်ႈၶဝ်ႈၸႂ်လီလီ ဢဝ်ဢိတ်းဢိတ်း ၵျၢင်ႉတိုဝ်းၵမ်ၼမ်ၼမ်ၼႆႉ ဢၼ်ၼႆႉပဵၼ် ပတိပတ်ႉတိ။ ပတိဝေႇထၼၼ်ႉ ႁွတ်ႈၸွတ်ႇထိုင်ၵႂႃႇ ႁွင်ႉဝႃႈပဵၼ် ပတိဝေႇထ သေႃးတႃႇပတ်ႉတိၽူဝ်ႇ သၵတႃႇၵႃႇမိၽူဝ်ႇ ဢၼႃႇၵႃႇမိၽူဝ်ႇ ဢရထၽူဝ်ႇ ၼႆႉ ဢၼ်ၼၼ်ႉ ႁွတ်ႈၵႂႃႇထိုင်တီႈ ၵၢၼ်တီႈတူဝ်ၸဝ်ႈၵဝ်ႇ သုတ်းသဵင်ႈၵႂႃႇယဝ်ႉ။ ၸင်ႇဝႃႈ ပေႃးယင်းတိုၵ်ႉမီးယူႇ ၼႂ်းသႃႇသၼႃႇၼႆႉ တိုၵ်ႉယင်းတိုၵ်ႉမီး ယင်းပႆႇႁၢႆလၢႆတိူဝ်ႉ။ ၸင်ႇဝႃႈ မၼ်းမီးမႃးယဝ်ႉၼႆၵေႃႈ ဢမ်ႇၸႂ်ႈဝႃႈ လူဝ်ႇထိုင် 500 5,000 ပီ။ ပေႃးဝႃႈ မၼ်းၶၢတ်ႇဢၼ်သွင်ပိူင် ဢင်ႇၵႃႇလၵ်ႉၶၼႃႇသွင်ပိူင်ၼႆႉၵႂႃႇၼႆႉ ၼႂ်းသႃႇသၼႃႇၼႆႉ မၼ်းတေၵွႆႈၵွႆႈဝွႆးႁၢႆၵႂႃႇ။ ပေႃးဝႃႈ တၢင်ႇၸိူဝ်ႉတၢင်ႇလွင်ႈ မၼ်းၶဝ်ႈမႃးၼမ်ၶိုၼ်း လွင်ႈပၢႆးပိင်ႇၺႃႇ လေႃးၵ လူၵ်ႈလေႃးၵၼၼ်ႉ ၼမ်ၶိုၼ်ႈမႃးၶိုၼ်းၼႆ လွၼ်ႉၵႅၼ်ႇသႃႇသၼႃႇပုတ်ႉထၼၼ်ႉ ၵွႆႈၵွႆႈယွမ်းၵႂႃႇ။ ပိူၼ်ႈတေဢဝ်လွင်ႈလေႃးၵ လွင်ႈလူၵ်ႈလေႃးၵ လွင်ႈဝၢၼ်ႈလွင်ႈမိူင်း လွင်ႈပၢႆးမၢၵ်ႈမီးလီပဵၼ် လွင်ႈယူႇလွင်ႈသဝ်း ဢၼ်ၼၼ်ႉ ၼမ်လိူဝ်သေလွင်ႈၵၢၼ်တြႃးၼႆႉ သႃႇသၼႃႇၼႆႉ မၼ်းတေႁၢႆၵႂႃႇ။ ၵွပ်ႈပိူဝ်ႈဝႃႈ ၼႂ်းလေႃးၵၼႆႉ ၽြႃးပဵၼ်ၸဝ်ႈႁဝ်း ဢမ်ႇပွင်ႉမႃးၼႆၵေႃႈ မၼ်းတိုၼ်းမီးဝႆႉယူႇ ၼႂ်းလေႃးၵၼၼ်ႉ။ ၵူၺ်းဝႃႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ဢၼ်ဝႃႈၼၼ်ႉ ပေႃးၽြႃးပဵၼ်ၸဝ်ႈႁဝ်း ဢမ်ႇပွင်ႉမႃးၼႆ လေႃးၵုတ်ႉတရႃႇ ဢၼ်ဝႃႈၼၼ်ႉ မၼ်းတိုၼ်းဢမ်ႇမီးလႆႈ။ ၵွပ်ႈပိူဝ်ႈၼၼ်ၼႆႉ ဢၼ်ႁဝ်းမႃးၵျၢင်ႉတိုဝ်းၵမ်တြႃးၼၼ်ႉ ႁႂ်ႈႁဝ်းပေႃးပွင်ႇၸႅင်ႈလႅင်းၸႂ်ဝႃႈ ပေႃးဝႃႈယင်းတိုၵ်ႉမီး သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ လွင်ႈတၢင်းႁၼ်မၢၼ်ႇမႅၼ်ႈ လွင်ႈတၢင်းဝူၼ်ႉမၢၼ်ႇမႅၼ်ႈ ယင်းတိုၵ်ႉမီးယူႇၼႆၸိုင် ႁဝ်းထူပ်းၺႃးသႃႇသၼႃႇ ထူပ်းၺႃးၽြႃးပဵၼ်ၸဝ်ႈယူႇ၊ ၽြႃးပဵၼ်ၸဝ်ႈယင်းဢမ်ႇၵႂႃႇလႆႈၼင်ႇၵဝ်ႇ။ ယင်းတိုၵ်ႉတေလႆႈ သိုပ်ႇႁူႉႁၼ်တြႃးၵႂႃႇ။ ယႃႇပေထၢင်ႇဝႃႈ မၼ်းတေဢမ်ႇမီး ဢမ်ႇထူပ်းတြႃး ဢၼ်ဝႃႈၼၼ်ႉ။ ပေႃးႁဵတ်းတႄႉတႄႉၼႆ မၼ်းတေထူပ်းၺႃးၵၼ်ယူႇ။ ၼႆႉ ပေႃးဢမ်ႇႁဵတ်းတႄႉတႄႉၼႆ ႁဝ်းတေၵႂႃႇၼႄး သႃႇသၼႃႇ ဝိထိၵၼ် ၵႂႃႇၼႄးဝႃႈ ႁဝ်းပႃႇရမီႇဢမ်ႇမီး ၵႂႃႇၼႄးပႃႇရမီႇ ဝိထိၵၼ်။ တႄႇပေႃးႁဵတ်းတႄႉတႄႉမႃးၼႆႉ ၼႂ်းပႃႇရမီႇၼႆႉ ႁဝ်းဢမ်ႇၼႄးဢႃႈ။ မၼ်းတေႁူႉဝႃႈ ဢေႃႈ မိူဝ်ႈလဵဝ်ၼႆႉ ၵဝ်ဢမ်ႇပႆႇႁတ်းႁဵတ်းတႄႉတႄႉတိူဝ်ႉ။ ပေႃးၵဝ်ႁဵတ်းတႄႉတႄႉၼႆ ဢၢပ်ႈတေလႆႈယူႇ။ ပေႃးမီးၸႂ်ၸိူင်ႉၼၼ်ၵေႃႈ ၶႅၼ်းလိူဝ်တီႈ မီးၶၢဝ်းယၢမ်းယဝ်ႉ သမ်ႉဢမ်ႇႁဵတ်းၼၼ်ႉၵူၺ်း။ မီးတိုဝ်ႉတၢင်းၼႆ သမ်ႉဢမ်ႇႁဵတ်း၊ ဢမ်ႇၸၢင်ႈတိုဝ်းဢမ်ႇၵမ်။ ၸင်ႇဝႃႈ ၵူၼ်းႁဝ်းၼႆႉၼႆႉ ပေႃးႁူႉလိၵ်ႈႁူႉလၢႆးၼမ်ၼႆၵေႃႈ လွင်ႈၸၢင်ႈတိုဝ်းၵမ်ၼႆႉ မၼ်းၵႄႇၵႂႃႇ။ ၵွပ်ႈပိူဝ်ႈၵၢၼ်မၼ်းၵေႃႈ ၼမ်ၸွမ်းဢႃႈ။ ၸင်ႇဝႃႈ ၵၢၼ်သႃႇသၼႃႇပုတ်ႉထႁဝ်းၼႆႉ ၽြႃးပဵၼ်ၸဝ်ႈ တႅၵ်ႈဝႆႉၸိူင်ႉႁိုဝ် တႅၵ်ႈၼိူင်းဝႆႉၸိူင်ႉႁိုဝ်ၼႆ မိူၼ်ၼင်ႇ ၵူၼ်းႁူႉပိတၵၢတ်ႈသၢမ်ၵွင် ၵူၺ်းၵႃႈ ယင်းပႆႇလႆႈမၵ်ႉလႆႈၽူဝ်ႇၼၼ်ႉၼႆႉ မၼ်းမိူၼ်ၼင်ႇ ၵူၼ်းၵိၼ်ၸၢင်ႈလဵင်ႉဝူဝ်းဢႃႈ ၼႆမေႃ ႁူႉယူႇ လွင်ႈပရိယတ်ႉၼၼ်ႉ ပိတၵၢတ်ႈသၢမ်ၵွင်ၼၼ်ႉ ၵူၺ်းၵႃႈ တူဝ်ၸဝ်ႈၵဝ်ႇ ပႆႇၸၢင်ႈ ပႆႇတိုဝ်းၵမ် ပႆႇထူပ်း ပႆႇၺႃးၼႆႉ မၼ်းမိူၼ်ၼင်ႇ ၵူၼ်းၵိၼ်ၸၢင်ႈလဵင်ႉဝူဝ်း ၵူၺ်းၵႃႈ ဢမ်ႇလႆႈၵိၼ်ၼူမ်းဝူဝ်းဢႃႈ။ ၵေႃႈလႆႈ ၵူၼ်းဢၼ်ၸၢင်ႈတိုဝ်းၵမ်တြႃးၼၼ်ႉ ပေႃးလႆႈမၵ်ႉလႆႈၽူဝ်ႇၵႂႃႇ ပဵၼ်သေႃးတႃႇပတ်ႉတိမၵ်ႉ သေႃးတႃႇပတ်ႉတိၽူဝ်ႇ၊ သၵတႃႇမိမၵ်ႉ သၵတႃႇမိၽူဝ်ႇ၊ ဢၼႃႇၵႃႇမိမၵ်ႉ ဢၼႃႇၵႃႇမိၽူဝ်ႇ၊ ဢရႁတ်ႉတမၵ်ႉ ဢရႁတ်ႉတၽူဝ်ႇၼၼ်ႉ ၼႃႇ ၵူၼ်း လဵင်ႉဝူဝ်းၵူၺ်းၵႃႈ လႆႈၵိၼ်ၼူမ်းဝူဝ်းဢႃႈ။ ႁဵတ်းၵၢၼ်တႃႇတေလႆႈၵိၼ်ၼူမ်းဝူဝ်းဢႃႈ။ ႁူႉဝႃႈ ၼူမ်းမၼ်းၼႆႉ တေဢဝ်တီႈလႂ်ၼႆႉ ႁူႉဢႃႈ။ ၵူၼ်းဢမ်ႇၸၢင်ႈတိုဝ်းၵမ်ၼၼ်ႉၼႆႉ မၼ်းႁူႉၵႃႈလဵင်ႉၵူၺ်း မၼ်းဢမ်ႇလႆႈၵိၼ်ဢႃႈ။ ဢၼ်ၵူၼ်းလႆႈလဵင်ႉတႄႉတႄႉ သမ်ႉႁူႉလၢႆးၵိၼ်မၼ်းၼၼ်ႉၼႃႇ။ ၵူၼ်းဢၼ်လဵင်ႉတႄႉတႄႉ သမ်ႉဢမ်ႇလႆႈၵိၼ်တႄႉတႄႉၼႃႇ ၶႂ်ႈဝႃႈၸိူင်ႉၼၼ်။ ၵူၼ်းၼႆႉ ဢမ်ႇလဵင်ႉတႄႉတႄႉ ၵူၺ်းၵႃႈ ႁူႉလၢႆးၵိၼ်မၼ်း။ တေႃႇတေႁၼ်မၼ်း တေႃႇတေႁူႉမၼ်းၼႆၵေႃႈ ဢမ်ႇၵႃႈႁိုင်ၼၢၼ်းၵႃႈႁိုဝ်ၼႆၵေႃႈ မေႃႁူႉၸၵ်းပၼ်မၼ်းၵိၼ်ယိူဝ်ႈၵိၼ်ယႃႈၼႆၵေႃႈ မေႃဢဝ်ၼူမ်းတီႈတဝ်ႈမၼ်းၼၼ်ႉၼႃႇ၊ ဢမ်ႇၸႂ်ႈၵႃႈ ဢဝ်ၼူမ်းတီႈၶဝ်မၼ်းၼၼ်ႉၼႃႇ။ ၵူၼ်းၵိၼ်ၸၢင်ႈလဵင်ႉဝူဝ်းဢၼ်ဝႃႈၼၼ်ႉ မၼ်းမေႃဢဝ်တီႈတဝ်ႈမၼ်းၼႃႇ။ ထိုင်ဝႃႈမၼ်းဢဝ်ၼႆ မၼ်းၵေႃႈဢဝ်တီႈၶဝ်တီႈတီႈ ပေႃးဝႃႈၶဝ်မၼ်း မၼ်းမီးၼူမ်း။ ၵူၼ်းဢၼ်ၸၢင်ႈတိုဝ်းၵမ်ၼႆႉ မၼ်းမိူၼ်ၼင်ႇ လႆႈၵိၼ်ၼမ်ႉၼူမ်းဝူဝ်းၼႃႇ။ မၼ်းမိူၼ်ၼၼ်ၼႃႇ။ ပုတ်ႉထၽြႃးပဵၼ်ၸဝ်ႈ တႅၵ်ႈၼိူင်းဝႆႉၼၼ်ႉ။ ပေႃးဝႃႈၼၼ်လႄႈ ၽြႃးပဵၼ်ၸဝ်ႈတႄႉၼႆႉၵေႃႈ ပၼ်ႁႅင်းၵမ်ႈၼမ်ၼႆႉ ပၼ်ႁႅင်း ပုၼ်ႈတႃႇတေၸၢင်ႈတိုဝ်းၵမ်တြႃး။ သင်ဝႃႈ တိူၵ်ႈတိူၵ်ႈမၼ်းၼႆႉ ဢမ်ႇလႆႈၸၢင်ႈတိုဝ်းၵမ်တြႃးတႄႉတႄႉၼႆၵေႃႈ ၽၢႆႇလွင်ႈတၢင်းဝိပသ်သၼႃႇၼႆသေတႃႉၼႆၵေႃႈ ဢၼ်ၶဝ်ႈမႃးၼႂ်းသႃႇသၼႃႇပုတ်ႉထႁဝ်းၼၼ်ႉ မၢင်ၵေႃႉၼႆႉ မၼ်းမီးဢထိထၢၼ်ႇ မၼ်းမီးပႃႇရမီႇဝႆႉ တႃႇတေပဵၼ် ပၸ်ႉၸေႇၵပုတ်ႉထ တၢင်းၼႃႈၼႆသင် တႃႇတေပဵၼ် ၼေႃႇဢလွင်း ၽေႃးထိသတ်းၼၼ်ႉၼႆသင်ၼႆ ဢၼ်ၼၼ်ႉတႄႉၵေႃႈ လိူဝ်သေဝႃႈ တေလႆႈဢၽိၺ်ႇၺႃႇ လႆႈၸၢၼ်ႇသမႃႇပတ်ႉ ၸိူဝ်းၼၼ်ႉၵူၺ်း လႆႈလေႃးၵီႇ လႆႈလေႃးၵုတ်ႉတရႃႇ လိူဝ်သေၼၼ်ႉၼၼ်ႉ တီႈၵႄႇသုတ်းမႃးၼၼ်ႉၼႆႉ တေလႆႈပဵၼ်သေႃးတႃႇပၼ်ႇ ပိၵ်ႉဢပႄႇသိုပ်ႇၵုမ်ႇမီးလႆႈ။ ဢၼ်ၼႆႉပဵၼ်ယိူင်းဢၢၼ်း တီႈပုတ်ႉထၽြႃးပဵၼ်ၸဝ်ႈ တီႈဢၼ်ၶဝ်ႈမႃးၼႂ်းသႃႇသၼႃႇပုတ်ႉထၼၼ်ႉ ႁႂ်ႈလႆႈပဵၼ်ၸိူင်ႉၼၼ်ၼႆဝႃႇ။ တီႈယွတ်ႈတီႈပၢႆမၼ်းၼႆႉ ႁႂ်ႈလႆႈပဵၼ်ဢရထမၵ်ႉၶၽူဝ်ႇ ႁွတ်ႈၸွတ်ႇထိုင်ၼိပ်ႉပၢၼ်ႇ တီႈၵတ်းယဵၼ် မွၵ်ႈၵႃႈၼၼ်ႉဝႃႇ။ ၼႆႉၸင်ႇတေၶိုင်တၢၼ်ႇဝႃႈ ၶဝ်ႈမႃးၼႂ်းသႃႇသၼႃႇ ၸၢင်ႈတိုဝ်းၵမ်တြႃး ပုၼ်ႈတႃႇယိူင်းဢၢၼ်း ပုတ်ႉထၽြႃးပဵၼ်ၸဝ်ႈၼႆႉ ၵွပ်ႈပိူဝ်ႈ ပေႃးမိူဝ်ႈလႂ်လႄႈ ဢမ်ႇပႆႇဢွၵ်ႇပူၼ်ႉမူၼ်ႉလွတ်ႈ ၼႂ်းဢေႃးၶလူင်သီႇမဵဝ်းၼၼ်ႉ မၼ်းတေလႆႈတုၵ်ႉၶ။ မၼ်းတုၵ်ႉၶၼႆႉ ဢပႄႇသီႇၽုမ်ႇၼႆႉၼႆၵေႃႈ တႃႇတေၵိူတ်ႇၶိုၼ်းပဵၼ်ၵူၼ်းပဵၼ်ၽီၼႆႉ မၼ်းတေတုၵ်ႉၶတင်းမူတ်း။ ဢၼ်ပျေႃႇဢၼ်မူၼ်ႈၼႆႉ ပျေႃႇတိၵ်းတိၵ်းၵေႃႈ သမ်ႉမေႃဢိမ်ႇၼင်ႇၵဝ်ႇဢႃႈ။ ပဵၼ်ၽီပဵၼ်သၢင်ၵေႃႈ ယင်းတေတုၵ်ႉၶယူႇ ၵႂႃႇၼႂ်းၶၢဝ်းယၢမ်း ဢႃႇယုဝႃႇသၢင်ၼႆႉ မၼ်းၼမ်ၼႃႇလူး။ ပေႃးပဵၼ်ၽီပဵၼ်သၢင်ၼႆႉ သင်ဝႃႈပွႆႇပႅတ်ႈမႃးမူတ်းသဵင်ႈသဵင်ႈ မၼ်းလူဝ်ႇၵႂႃႇၵိူတ်ႇမိူင်းၵူၼ်း မိူင်းၽီ မိူင်းသၢင်ၼႆလႄႈ ႁွတ်ႈထိုင်တီႈၼိပ်ႉပၢၼ်ႇ တီႈၵတ်းယဵၼ်ၼႆႉၵေႃႈ ယဝ်ႉၵႂႃႇ မၼ်းလူဝ်ႇလႆႈဝႅၵ်ႇဢႃႈ ၵွၵ်းၶွင်ၼၵ်းလူင်ၼၼ်ႉ။ ပေႃးဢမ်ႇပဵၼ်ၼၼ်ၼႆ တေလႆႈဝႅၵ်ႇဝႆႉယူႇဢႃႈ။ ပဵၼ်ၽီၵေႃႈ တေလႆႈဝႅၵ်ႇၶၼ်ႇထႃႇၶွင်ၽီယူႇ၊ ပဵၼ်သၢင်ၵေႃႈ တေလႆႈဝႅၵ်ႇၶၼ်ႇထႃႇၶွင်သၢင်ယူႇၼႆႉ။ လႄႈၵေႃႈ ဝၼ်းၼၼ်ႉလႄႈ ၽြႃးပဵၼ်ၸဝ်ႈ ၸင်ႇတေ ဝႃႈယဝ်ႉဝႃႈထႅင်ႈ သွၼ်ယဝ်ႉသွၼ်ထႅင်ႈၼၼ်ႉ ၼႆႉၵေႃႈ ႁဝ်းၵေႃႈ ၼင်ႇႁိုဝ်လႄႈ ႁဝ်းပေႃးတေၸွမ်းသဵၼ်ႈတၢင်း သၢႆတႃသၢႆတၢင်းပုတ်ႉထႁဝ်းၼၼ်ႉ ယိူင်းဢၢၼ်းဢၼ်သုင်သုတ်းၸဝ်ႈႁဝ်းၼႆႉ မၼ်းမီးသင်ၼႆ ဢၼ်သုင်သုတ်းၼႆႉ ပဵၼ်ၵၢၼ်ဝိပသ်သၼႃႇ ၵၢၼ်ႁၼ်သဵတ်ႈၸႃႇတြႃး။ ၵူၼ်းႁဝ်းၼႆႉ ပေႃးမၼ်းႁၼ်သဵတ်ႈၸႃႇတြႃးၼႆႉ မၼ်းၵူဝ် မၼ်းၵေႃႈထၢင်ႇဝႃႈ တူဝ်ၸဝ်ႈၵဝ်ႇၼႆႉ ယင်းတိုၵ်ႉၼုမ်ႇယူႇတိၵ်းတိၵ်းၵေႃႈ ယင်းတိုၵ်ႉပဵၼ်ယေႃးၵႃႇသင်ငၢႆႈငၢႆႈတိူဝ်ႉ ဢမ်ႇပႆႇတၢႆငၢႆႈငၢႆႈတိူဝ်ႉၼႆ မၼ်းမီးလွင်ႈတၢင်းႁၼ်ၽိတ်းယုမ်ႇၽိတ်းဝႆႉတိၵ်းတိၵ်းၵေႃႈ ၽြႃးပဵၼ်ၸဝ်ႈတေလႆႈ ၵမ်းလိုၼ်းသုတ်းမႃးၼႆႉ တေလႆႈႁေႃးတြႃးသဵတ်ႈၸႃႇတိၵ်းတိၵ်းၵေႃႈ တုၵ်ႉၶသဵတ်ႈၸႃႇ သမုတယသဵတ်ႈၸႃႇ ၼိရေႃးထသဵတ်ႈၸႃႇ မၵ်ႉၵသဵတ်ႈၸႃႇ တုသၼိမ ၵူၺ်းၵႃႈ ပေႃးတေဢဝ်လၢႆးၸၢင်ႈတိုဝ်းၵမ်တႄႉတႄႉၵေႃႈ တုသ မၼိ ၸင်ႇဝႃႈ ဢၼ်ႁဝ်း ႁႂ်ႈပေႃးတိုၼ်ႇ ပေႃးႁူႉတူဝ်လႄႈၼႆႉ ဢၼ်ႁဝ်းႁူႉၵႂၢမ်းမႃး တေႃႇထိုင်မိူဝ်ႈလဵဝ်ၼႆႉ တၢင်းလင်ပူၼ်ႉမႃးၼၼ်ႉ ၵိူတ်ႇမႃးယဝ်ႉထဝ်ႈ ထဝ်ႈမႃးယဝ်ႉပဵၼ် ပဵၼ်ယဝ်ႉၸမ်တေတၢႆၼႆႉ ဢၼ်ၼႆႉပဵၼ်တုၵ်ႉၶသၸ်ႉၸႃႇ။ လႆႈထူပ်းၺႃးၵၼ်ၵေႃႈ လႆႈၽၢတ်ႇယၢၼ်ၵၼ် ၽၢတ်ႇလိပ်းၵေႃႈၽၢတ်ႇတၢႆဢႃႈ ၼႆႉၵေႃႈပဵၼ်တုၵ်ႉၶသၸ်ႉၸႃႇ။ သမ်ႉလႆႈယူႇၸမ်မီးမွင်း ၵူၼ်းတီႈဢၼ်ႁဝ်းဢမ်ႇႁၵ်ႉဢမ်ႇမၵ်ႉဢမ်ႇၸိူၵ်ႈၼႆၵေႃႈ ပဵၼ်တုၵ်ႉၶ ပဵၼ်တုၵ်ႉၶသၸ်ႉၸႃႇ။ ဢၼ်ၼႆႉ ၵၢၼ်ၵိူတ်ႇထဝ်ႈပဵၼ်တၢႆၼႆႉ ပဵၼ်တုၵ်ႉၶၼႆႉ ၽြႃးပဵၼ်ၸဝ်ႈ ႁေႃးဝႆႉၼၼ်ႉ မၼ်းသမ်ႉလုၵ်ႉတီႈလႂ်မႃးလႃႇ လွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆၼႆႉ ယွၼ်ႉပိူဝ်ႈသင်လႄႈ သမ်ႉတေလႆႈမႃးၵိူတ်ႇထဝ်ႈပဵၼ်တၢႆ လႆႈတုၵ်ႉၶတိၵ်းတိၵ်းလႃႇ။ မၼ်းမီးတီႈမႃးမၼ်းၼႆႉ တီႈမႃးမၼ်းတႄႉတႄႉ ပဵၼ်သင်လႃႇ ပဵၼ်တၼ်ႇႁႃႇ ၵွပ်ႈပိူဝ်ႈ ဢဝိၸ်ႉၸႃႇလႄႈ တၼ်ႇႁႃႇ။ ၼႂ်းတၼ်ႇႁႃႇၼႆႉ မီး လေႃးၽ တေႃးသ မေႃးႁ မႃႇၼ တိတ်ႉထိ ၼႂ်းၵိလေႇသႃႇ 10 တူဝ်ၼႆႉ ၵွပ်ႈပိူဝ်ႈဢၼ်ၼႆႉ ပဵၼ်ငဝ်ႈဢၵျွင်းမၼ်းၼႆႉ ႁဵတ်းႁႂ်ႈႁဝ်းလႆႈၵိူတ်ႇထဝ်ႈပဵၼ်တၢႆ။ ပေႃးတေဢဝ်တီႈထွမ်ႇၶဝ်ႈၸႂ်ငၢႆႈငၢႆႈ ၵႅပ်ႈၵႅပ်ႈၼႆၵေႃႈ သဵင်တီႈဢၼ်ႁဝ်းလႆႈထွမ်ႇလႆႈယိၼ်းယူႇၼၼ်ႉ ပေႃးသဵင်လီၼႆၵေႃႈ ပဵၼ်လေႃးၽ၊ သဵင်ဢမ်ႇလီၼႆ ပဵၼ်တေႃးသ၊ သဵင်လီၵေႃႈဝႃႈ သဵင်ဢမ်ႇလီၵေႃႈဝႃႈ မၼ်းပဵၼ်မႃႇၼ မေႃးႁ။ ပေႃးႁၢင်ႈလီၼႆ မၼ်းပဵၼ်လေႃးၽ၊ ပေႃးႁၢင်ႈၸႃႉၼႆ မၼ်းပဵၼ်တေႃးသ၊ ႁၢင်ႈလီၵေႃႈဝႃႈ ဢမ်ႇႁၢင်ႈလီၵေႃႈဝႃႈ မၼ်းပဵၼ်မႃႇၼ၊ ႁွမ်ၼႃႇပဵၼ်လေႃးၽ မဵၼ်ၼႃႇပဵၼ်တေႃးသ၊ မဵၼ်ၵေႃႈလူႇလူႇ ႁွမ်ၵေႃႈလူႇလူႇ သမ်ႉပဵၼ်မႃႇၼၼင်ႇၵဝ်ႇ။ လီၵိၼ်ၼႃႇပဵၼ်လေႃးၽ၊ ဢမ်ႇလီၵိၼ်ပဵၼ်တေႃးသ၊ လီၵိၼ်ၵေႃႈဝႃႈ ဢမ်ႇလီၵိၼ်ၵေႃႈဝႃႈ ပဵၼ်မႃႇၼ။ လီထီႉလီတိူဝ်ႉ လီယုပ်ႈလီၵမ်ၼႃႇ ပဵၼ်လေႃးၽ၊ ဢမ်ႇလီယုပ်ႈလီထီႉလီတိူဝ်ႉလီၵမ်သင် ပဵၼ်တေႃးသ။ လီယုပ်ႈလူႇလူႇ ဢမ်ႇလီယုပ်ႈလူႇလူႇ၊ လီတိူဝ်ႉလူႇလူႇ ဢမ်ႇလီတိူဝ်ႉလူႇလူႇ၊ လီၵမ်လူႇလူႇ ဢမ်ႇလီၵမ်လူႇလူႇ၊ လီထီႉလူႇလူႇ ဢမ်ႇလီထီႉလူႇလူႇ ပဵၼ်မႃႇၼ။ ၸိူၵ်ႈၼႃႇ ပဵၼ်လေႃးၽ၊ ဢမ်ႇၸိူၵ်ႈ ပဵၼ်တေႃးသ၊ ၸိူၵ်ႈၵေႃႈဝႃႈ ဢမ်ႇၸိူၵ်ႈၵေႃႈဝႃႈ ပဵၼ်မႃႇၼ။ ဢၼ်ၼႆႉ လွင်ႈသဵင် လွင်ႈႁၢင်ႈ လွင်ႈဢၢႆ လွင်ႈဢရသႃႇ လွင်ႈၵၢၼ်တုမ်ႉတိူဝ်ႉ လွင်ႈဢႃႇရမ်ႇမၼ ၸႂ်လဵၼ်ႈလႆႈႁပ်ႉႁူႉၼၼ်ႉ မၼ်းၵေႃႈပဵၼ်ထမ်ႇမတႃႇၶွင်မၼ်းၸိူင်ႉၼႆ။ ၵူၺ်းၵႃႈ ႁူတေလႆႈထွမ်ႇယိၼ်းယူႇၼၼ်ႉ ၸိူၵ်ႈသဵင်ဢၼ်လီ၊ တႃတေလႆႈႁၼ်ယူႇၼၼ်ႉ ၸိူၵ်ႈႁၢင်ႈဢၼ်လီ၊ ႁူလင်တေလႆႈၼူမ်ၼၼ်ႉ ၸိူၵ်ႈဢၼ်ႁွမ်၊ သူပ်းတေဢၼ်ၵိၼ်ယူႇၼၼ်ႉ ၸိူၵ်ႈဢၼ်မဵဝ်းလီၵိၼ်၊ တူဝ်တီႈႁဝ်းလႆႈထီႉတိူဝ်ႉၼၼ်ႉၼႃႇ ၸိူၵ်ႈဢၼ်ၼူၼ်းဢၼ်ဢွၼ်ႇ ၸိူၵ်ႈဢၼ်လီဢၼ်ၶႅမ်ႉ၊ ၸႂ်ၼၼ်ႉသမ်ႉၸိူၵ်ႈတိၵ်းတိၵ်း၊ ထွမ်ႇယဝ်ႉ ၸိူၵ်ႈယဝ်ႉ၊ ႁၼ်ယဝ်ႉ ၸိူၵ်ႈယဝ်ႉ၊ ၼူမ်ယဝ်ႉ ၸိူၵ်ႈယဝ်ႉ၊ ၵိၼ်ယဝ်ႉ ၸိူၵ်ႈယဝ်ႉ၊ ထီႉယဝ်ႉ ၸိူၵ်ႈယဝ်ႉ၊ ၸိူၵ်ႈယဝ်ႉၵေႃႈ ဢမ်ႇမေႃဢိမ်ႇ။ ထွမ်ႇယဝ်ႉ ၶႂ်ႈထွမ်ႇတိၵ်းတိၵ်း၊ ႁၼ်ယဝ်ႉ ၶႂ်ႈႁၼ်တိၵ်းတိၵ်း၊ ၼူမ် ၶႂ်ႈၼူမ်တိၵ်းတိၵ်း၊ ၵိၼ်ယဝ်ႉ ၶႂ်ႈၵိၼ်တိၵ်းတိၵ်း၊ ထီႉတိူဝ်ႉၼုင်ႈယဝ်ႉၼႆ ၶႂ်ႈထီႉတိူဝ်ႉၼုင်ႈတိၵ်းတိၵ်း၊ ၸိူၵ်ႈယဝ်ႉၼႆၵေႃႈ သမ်ႉၸိူၵ်ႈတိၵ်းတိၵ်း၊ ဢမ်ႇမီးမိူဝ်ႈဢိမ်ႇၼႆပွၵ်ႈ။ မိူၼ်ၼင်ႇ ၼမ်ႉပၢင်ႇလၢႆႇတႄႉ မိူၼ်ၼင်ႇၼမ်ႉပၢင်ႇလၢႆႇဝႃႈ မိူၼ်ၼင်ႇၼမ်ႉပၢင်ႇလၢႆႇ ၾူၼ်တူၵ်းမႃးယူႇ တင်းပီတင်းပီၵေႃႈ ဢမ်ႇလူၼ်ႉၽင်ႇဝႃႈ။ ၼႆႉ ပေႃးတေဢဝ်ၸႂ်လေႃးၽဝႃႈၼၼ်ႉ မၼ်းပဵၼ်ၸိူင်ႉၼၼ်။ ပေႃးဢဝ်တြႃးဝႃႈၼႆ ႁႂ်ႈတေလႆႈၵႄႈသိုဝ်ႈ သဵင်တီႈႁဝ်းလႆႈထွမ်ႇယိၼ်းယိၼ်းယူႇၼၼ်ႉ ဢမ်ႇမီးသဵင်ပိူၼ်ႈ ဢမ်ႇမီးသဵင်ႁဝ်း ဢမ်ႇမီးသဵင်ၶဝ် ဢမ်ႇမီးသဵင်ၵဝ်။ သဵင်ၼၼ်ႉၵေႃႈ မၼ်းပဵၼ်သဵင် သဵင်ၵူၺ်းၼင်ႇၵဝ်ႇ။ ဢမ်ႇမီးသဵင်ပိူၼ်ႈ သဵင်ႁဝ်း သဵင်ၵဝ် သဵင်ၶဝ်။ သဵင်ၼၼ်ႉၵေႃႈ ပဵၼ်ဢၼတ်ႉတ ဢမ်ႇပူႇပိူင်ႇၽွင်းငမ်းၼိူဝ်မၼ်းလႆႈ။ ဢၼ်ၼႆႉ တတ်းသဵင်ဝႃႈ။ ႁၢင်ႈတီႈႁဝ်းလႆႈႁၼ်ယူႇၼၼ်ႉၼႆႉ ဢမ်ႇမီးႁၢင်ႈပိူၼ်ႈ ဢမ်ႇမီးႁၢင်ႈႁဝ်း ဢမ်ႇမီးႁၢင်ႈၶဝ် ဢမ်ႇမီးႁၢင်ႈၵဝ် ဢမ်ႇမီးႁၢင်ႈၵူၼ်း ဢမ်ႇမီးႁၢင်ႈသတ်ႉတဝႃႇ။ မၼ်းပဵၼ်လွင်ႈပိင်းဢႅပ်ႇမူတ်းမူတ်း ပဵၼ်ၼင်ႇၵဝ်ႇ။ ႁဵတ်းသင်လႄႈဝႃႈဢမ်ႇမီးၼႆ သင်ဝႃႈမၼ်းမီးၶေႃႈထၢမ်ၸိူင်ႉၼၼ် သင်ဝႃႈၾႆးၽဝ်ပႅတ်ႈယဝ်ႉၵေႃႈ မၼ်းတေၸၢင်ႈၵႂႃႇမီးယဝ်ႉလႃႇ လိူဝ်သေထၢၼ်ႇၼႆႉ။ မိူဝ်ႈမၼ်းယင်းတိုၵ်ႉမီးယူႇၵေႃႈ ဢၢပ်ႈမိူၼ်ၼင်ႇမီးယူႇ။ ၽဝ်ယူႇယူႇ ႁႂ်ႈၼဝ်ႈတၢႆပႅတ်ႈလႄႈၵေႃႈ ၸၢင်ႈၵႂႃႇမီးသင် လိူဝ်သေလူႇဝႆႉၵေႃႈ ၸူမ်လူင်းၽႅၼ်ႇလိၼ်မိူင်း ပဵၼ်ဢေႃးၸႃႇလိၼ်ၵႂႃႇ ပဵၼ်ဢႃႇႁႃႇရၶွင်မူတ်ႉပူၵ်ႇမူင်ႈမႅင်းၵႂႃႇ။ မၼ်းမီးတီႈလႂ်လႃႇ။ ပေႃးမၼ်းမီးၼႆတႄႉ ပေႃးဢမ်ႇမီးတီႈယူႇ တဵမ်တီႈၵႂႃႇသဵင်ႈ ပေႃးမၼ်းမေႃလူႉမေႃၵွႆၼၼ်ႉ ပေႃးတဵမ်ၼႂ်းသၸ်ႉၸဝႃႇလႃႇမူတ်းယဝ်ႉ။ ၵွပ်ႈပိူဝ်ႈဝႃႈ မၼ်းမီးၼၼ်ႉၼႃႇ ႁူႉလင်တီႈဢၼ်ႁဝ်းၼူမ်ယိၼ်းယူႇၼၼ်ႉ မီးဢၢႆပိူၼ်ႈ မီးသႅဝ်ဢၢႆႁဝ်း မီးသႅဝ်ဢၢႆၶဝ် မီးသႅဝ်ဢၢႆၵဝ်။ သႅဝ်ဢၢႆၼၼ်ႉၵေႃႈ မၼ်းမိူၼ်ၼင်ႇ သၽႃႇဝလူမ်းဢၼ်ၼိုင်ႈၼၼ်ႉလႄႈ ၽတ်းထွင်ႈၼႆႉၵေႃႈ ၵိူတ်ႇၶိုၼ်ႈတင်ႈယူႇယဝ်ႉ လူႉၵႂႃႇပဵၼ်ၼင်ႇၵဝ်ႇ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ ဢၼတ်ႉတ။ လွင်ႈၵိၼ်လွင်ႈဝႃႈၼၼ်ႉၼႆၵေႃႈ မိူၼ်ၼၼ်ၼင်ႇၵဝ်ႇ ဢမ်ႇမီးသတ်း ဢမ်ႇမီးၵူၼ်း ဢမ်ႇမီးၽၵ်း ဢမ်ႇမီးသင် ဢမ်ႇမီးယၢင်ႇဢီႈၸိူဝ်ႉယၢင်ႇ ဢမ်ႇမီးၶွင်ၵဝ်ၶွင်ႁဝ်း ဢမ်ႇမီးၽၵ်းၶဝ်ၽၵ်းႁဝ်း ဢမ်ႇမီးၽၵ်းပိူၼ်ႈၽၵ်းႁဝ်း။ ဢႃႇႁႃႇရတၢင်းၵိၼ်ၼႆႉ ၵိၼ်ပိူဝ်ႈလူဝ်ႇႁႂ်ႈၶၼ်ႇထႃႇယူႇၵႂႃႇၼႆႉ ဢမ်ႇၸႂ်ႈဝႃႈယူႇဝႃႈတေလႆႈၵိၼ်ၵႂႃႇ ပေႃးၸွတ်ႇပေႃးၸေး ဢမ်ႇၸႂ်ႈ။ ၵိၼ်ပိူဝ်ႈလူဝ်ႇယူႇ မဵဝ်းၵူၼ်းၵေႃႈလူဝ်ႇၵိၼ်ၶဝ်ႈ မဵဝ်းလႂ်မဵဝ်းၼၼ်ႉ တေလႆႈၵိၼ်ၶွင်မၼ်းၼႆႉ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ ဢၼတ်ႉတ။ သိူဝ်ႈၽႃႈၶူၼ်ၼုင်ႈၶူဝ်းဝႆ တီႈဢၼ်ႁဝ်း UHF 已断开。 သိူဝ်ႈၽႃႈတီႈဢၼ်ႁဝ်းၼုင်ႈႁဝ်းဝႆယူႇၼၼ်ႉၼႆၵေႃႈ ဢမ်ႇမီးပိူၼ်ႈ ဢမ်ႇမီးႁဝ်းၼင်ႇၵဝ်ႇ ဢမ်ႇမီးၶဝ် ဢမ်ႇမီးၵဝ်။ ၵွပ်ႈပိူဝ်ႈႁၼ်ပိူၼ်ႈၼုင်ႈၼၼ်ႉၼႃႇ ႁဝ်းၵေႃႈၶႂ်ႈၼုင်ႈ။ ၵွပ်ႈပိူဝ်ႈႁၼ်ၶဝ်ၼုင်ႈၼႆ ႁဝ်းၵေႃႈၶႂ်ႈၼုင်ႈၼႃႇ။ ၵွပ်ႈပိူဝ်ႈႁၼ်ႁဝ်းၼုင်ႈ ႁဝ်းၵေႃႈၶႂ်ႈၼုင်ႈၼႃႇ။ ၵွပ်ႈပိူဝ်ႈၼၼ်လႄႈ သိူဝ်ႈၽႃႈဢၼ်ၼုင်ႈဢၼ်ဝႆၼၼ်ႉၼႆၵေႃႈ ဢမ်ႇမီးၶူဝ်းၼုင်ႈပိူၼ်ႈ ၶူဝ်းၼုင်ႈႁဝ်း၊ ဢမ်ႇမီးၶူဝ်းၼုင်ႈၶဝ် ၶူဝ်းၼုင်ႈၵဝ်၊ ၼုင်ႈပူၼ်ႉတႃႇတေႁူမ်ႇႁပ်ႉ တႃႇဝၼ်းၸႃႉႁူၺ်ႇဝႆႉၼင်ႇၵဝ်ႇ။ ၵပ်းၵၢႆႇလူၺ်ႈလွင်ႈၶူဝ်းၼုင်ႈၶူဝ်းဝႆၼႆသင်၊ ၵပ်းၵၢႆႇလူၺ်ႈလွင်ႈဢၼ်ႁဝ်းထိတိူဝ်ႉၼၼ်ႉၼႆသင်၊ မၼ်းမီးသၽႃႇဝ ဢၼ်ဢူၼ်ႈ ဢၼ်ၶႅင် ဢၼ်ဢွၼ်ႇ ဢၼ်ၼၵ်း ဢၼ်ဝဝ် ၸိူဝ်းၼႆႉၼႆႉ မၼ်းပဵၼ်သၽႃႇဝထၢတ်ႈလိၼ်ဢၼ်ၼိုင်ႈ မၼ်းပိူင်ႈသင်ၵၼ်။ မၼ်းပဵၼ်ဢၼ်ၼၵ်းလူင်ၵူၺ်း၊ ၶႅင်ၵေႃႈယဝ်ႉ ဢူၼ်ႈၵေႃႈယဝ်ႉ မၼ်းပဵၼ်သၽေႃးထၢတ်ႈလိၼ် ၼမ်ႉလူမ်းၾႆး မူႇပိူင်ႇလႆႈ။ တူၺ်းၵႂႃႇပေႃး လွင်ႈၼုင်ႈလွင်ႈဝႆ လွင်ႈယွင်ႈၸိူဝ်းၼၼ်ႉ ၼုင်ႈပူၼ်ႉတႃႇတေႁူမ်ႇႁပ်ႉ တႃႇဝၼ်းၸႃႉဢၼ်ဝူၺ်ႇ။ ပေႃးဢမ်ႇၼုင်ႈသိူဝ်ႈၼုင်ႈၽႃႈၼႆႉ မၼ်းႁၢင်ႈၸႃႉ ပေႃးပဵၼ်ၵူၼ်းၼႆႉ သတ်ႉတဝႃႇၼႆႉ မၼ်းၼႆႉႁၢင်ႈလီဢႃႈ၊ ပဵၼ်ၼူၵ်ႉ ပဵၼ်မႃ ပဵၼ်မႅဝ်း ပဵၼ်ဝူဝ်း ပဵၼ်ၵႂၢႆး ပဵၼ်သတ်ႉတဝႃႇ တင်းမူတ်းတင်းသဵင်ႈၼႆႉ မၼ်းၵေႃႈႁၢင်ႈလီ လီလူလီတူၺ်းႁင်းမၼ်းၼႃႇ။ ၵူၺ်းဝႃႈ ၵူၼ်းႁဝ်းၼႆႉ ဝူၼ်ႉတူၺ်းလီလီဢႃႈ၊ ပေႃးမၼ်းမီးသိူဝ်ႈၽႃႈ ၶူဝ်းၼုင်ႈၶူဝ်းဝႆၼႆၼႆႉ မၼ်းလီတူၺ်းဢႃႈ၊ မၼ်းလီႁၢင်ႈၸႃႉဢႃႈ၊ တိုၼ်းလီလူလီတူၺ်းဢိတ်းၼၼ်ႉၼႃႇ။ မၼ်းတိုၼ်းၶႅမ်ႉလႅပ်ႈဢိတ်းဢႃႈ၊ လီလူလီတူၺ်းဢိတ်းဢႃႈ။ ၶႂ်ႈႁၢႆႉလူလိင်းၵွၼ်ႇၼႃႇ၊ လိင်းၼႆႉ မၼ်းယင်းလီတူၺ်းႁင်းမၼ်းၼၼ်ႉ၊ ယင်းမီးၶူၼ်ၼႆႉ ယင်းမေႃတႃႉတႂ်ႈတႃႉၼိူဝ်ၼင်ႇၵဝ်ႇ လိင်းၼၼ်ႉ။ ၵူၺ်းၵႃႈ ၵူၼ်းၼႆႉ မႃးဝူၼ်ႉတူၺ်းလီၼႆႉ မၼ်းလီတူၺ်းၼႃႇ။ ပေႃးဢမ်ႇမီးသိူဝ်ႈၽႃႈ ၶူဝ်းၼုင်ႈၶူဝ်းဝႆၼုင်ႈၼႆႉ ဢမ်ႇမီးလွင်ႈတၢင်းႁူမ်ႇႁပ်ႉတပ်ႉၼႆႉ မၼ်းတေလီၸႃႉၵူၺ်း ၵွပ်ႈႁူႉ။ ၵွပ်ႈပိူဝ်ႈ သိူဝ်ႈၽႃႈ ၶူဝ်းၼုင်ႈၶူဝ်းဝႆၼႆႉ ၼုင်ႈၵူၼ်းတႃႇတေႁူမ်ႇႁပ်ႉတပ်ႉ ဢၼ်ၸႃႉဢၼ်ဝူၺ်ႇ။ ၵူၺ်းၵႃႈ မဵဝ်းၵူၼ်းႁိူၼ်းၼႆႉ သမ်ႉတေလႆႈၼုင်ႈၸိူင်ႉႁိုဝ်၊ ၵူၼ်းယိင်းတေလႆႈၼုင်ႈၸိူင်ႉႁိုဝ်၊ ၵူၼ်းၸၢႆးတေလႆႈၼုင်ႈၸိူင်ႉႁိုဝ်၊ မၼ်းမွၵ်ႇၼႄလွင်ႈတၢင်းၸိူင်ႉၼၼ်ၵူၺ်း။ ပေႃးပဵၼ်မုၼ်ၸဝ်ႈလူး သမ်ႉတေလႆႈၼုင်ႈမဵဝ်းႁိုဝ်ၼႆ မၼ်းမွၵ်ႇၼႄလွင်ႈတၢင်းၸိူင်ႉၼၼ် ႁွင်ႉပဵၼ်ပိင်ႇၺႃႇမူတ်းမူတ်း။ ပေႃးၼုင်ႈၵၼ်မိူၼ်မူတ်းမူတ်းယဝ်ႉၵေႃႈ မၼ်းႁူႉၼႃႇ။ ဢၼ်ၼႆႉ မၼ်းပဵၼ်မဵဝ်းမုၼ်ၸဝ်ႈ ပဵၼ်မဵဝ်းမႄႈၶၢဝ် ပဵၼ်မဵဝ်းပေႃႈသိၼ်မႄႈသိၼ်ၼႃႇ ပဵၼ်မဵဝ်းၵူၼ်းႁေႃၵူၼ်းႁိူၼ်း ပဵၼ်မဵဝ်းလုၵ်ႈဢွၼ်ႇ မၼ်းပဵၼ်ၼႂ်းလွင်ႈတၢင်းၸိူဝ်းၼၼ်ႉ။ ၵူၺ်းၵႃႈ တၢင်းပိုၵ်းတၢင်းမေႃးတင်းသဵင်ႈၼႆႉ မၼ်းသူင်ႇမႃးတီႈၸႂ်သဵင်ႈ။ ၸိူဝ်ႉၶႃႈၼႆႉၵေႃႈ ပဵၼ်ၸႂ်ႁူႉ၊ ဢမ်ႇၸိူဝ်ႉၶႃႈၼႆႉၵေႃႈ ပဵၼ်ၸႂ်ႁူႉ၊ ၸိူဝ်ႉၵေႃႈလူႇလူႇ ဢမ်ႇၸိူဝ်ႉၵေႃႈလူႇလူႇ ၼႆႉၵေႃႈ ပဵၼ်ၸႂ်ႁူႉ။ ၸႂ်ၼႆႉ ပဵၼ်ငဝ်ႈသဵင်ႈသဵင်ႈ၊ ႁူၼႆႉ မၼ်းလႆႈယိၼ်းသဵင်ၵူၺ်း၊ မၼ်းႁူႉဝႃႈ လီထွမ်ႇ လီထွမ်ႇ၊ မီးၸႂ်ၵေႃႈ ဢၼ်ႁူႉဝႃႈ မၼ်းလီထွမ်ႇ။ တႃၼၼ်ႉၵေႃႈ ၼၼ်ႉၼင်ႇၵဝ်ႇ မၼ်းႁူႉဝႃႈႁၼ်ႁၢင်ႈၵူၺ်း ဢၼ်ၸိူင်ႉလႄႈ ဢမ်ႇၸိူင်ႉၼႆႉ မၼ်းမီးတီႈၸႂ်။ ၵူၺ်းၼင်ႇတီႈဢၼ်ႁဝ်းၼူမ်ၼၼ်ႉၼႆၵေႃႈ မၼ်းႁူႉၸၵ်းၼူမ်ၸိူင်ႉၼၼ်ၵူၺ်း ဢၼ်ႁွမ်လႄႈမဵၼ်ၼႆႉ ဢၼ်ၸိူင်ႉဢမ်ႇၸိူင်ႉၼၼ်ႉၼႆႉ မၼ်းမီးတီႈၸႂ်ႁဝ်း။ ဢၼ်လီၵိၼ်ဢမ်ႇလီၵိၼ်ၼၼ်ႉၼႆၵေႃႈ မၼ်းမီးတီႈဢၼ်ႁဝ်းၸိူၵ်ႈၸႂ်ဢမ်ႇၸိူၵ်ႈၸႂ်။ ဢၼ်လီၼုင်ႈလီထီႉလီတိူဝ်ႉၼၼ်ႉ မိူၼ်ၼၼ်ၼင်ႇၵဝ်ႇ မၼ်းႁူႉၸၵ်းထီႉတိူဝ်ႉလၢႆၵူၺ်း။ ၵူၺ်းၵႃႈ ဢၼ်ႁူႉၸၵ်းဝႃႈ လီလႄႈဢမ်ႇလီ ၼူၼ်းလႄႈၶႅင်ၼႆႉ လီၼုင်ႈလီဝႆၼႆႉ ၼႆႉမၼ်းမီးတီႈၸႂ်ႁဝ်းသဵင်ႈသဵင်ႈ။ ၵွပ်ႈပိူဝ်ႈၼၼ်လႄႈ ၸႂ်ၼႆႉပဵၼ်ငဝ်ႈမူတ်းမူတ်းသဵင်ႈသဵင်ႈ။ ၸင်ႇဝႃႈ ၵူႈၸိူဝ်ႉၵူႈလွင်ႈၼၼ်ႉ ဢၼ်ႁဝ်းမႃးႁဵတ်းၵၢၼ်တြႃးၼၼ်ႉ ပိၵ်ႉႁူ ပိၵ်ႉတႃ ပိၵ်ႉႁူးလင် ပိၵ်ႉသူပ်း ပိၵ်ႉတူဝ် ယဝ်ႉၵေႃႈ ပိုတ်ႇၸႂ်ဢၼ်လဵဝ်ဝႆႉ။ လွင်ႈၵူႈၸိူဝ်ႉၵူႈလွင်ႈၼၼ်ႉ ပိူၼ်ႈႁွင်ႉဝႃႈ ၼႂ်းဢႃႇယုင်ႇၵႃႇမၵုင်ႇၼၼ်ႉ ဢၼ်ႁဝ်းလွင်ႈမႃးဝူၼ်ႉယူႇ ဝူၼ်ႉတၢင်းလင် ပွင်ႇတၢင်းၼႃႈ ၵမ်ႈပႃႈယဝ်ႉၵေႃႈ ဢမ်ႇဝူၼ်ႉသင်ၼႆ မၼ်းဢဝ်လွင်ႈသဵင် လွင်ႈႁၢင်ႈ လွင်ႈဢၢႆ လွင်ႈဢရသႃႇ လွင်ႈၵၢၼ်တုမ်ႉတိူဝ်ႉၼႆႉ မႃးဝူၼ်ႉမူတ်းမူတ်းဢႃႈ။ လႄႈၵေႃႈ ပိူဝ်ႈမီးပိူၼ်ႈမီးႁဝ်း ၵေႃႈပိူဝ်ႈမီးၵဝ်မီးၶဝ်ဢႃႈ ၶဝ်ၸိူဝ်းၼႆႉ ႁဵတ်းႁၢင်ႈသၢင်ႈပွင် တိုင်းဝၼ်းတိုင်းၶိုၼ်း ႁူမ်ႇႁပ်ႉတႃႉဝႆႉ ဢၼတ်ႉတ။ ပေႃးၽႃႇဝၶဝ်ၸိူဝ်းၼႆႉလႄႈ မူတ်းမူတ်းသဵင်ႈသဵင်ႈယဝ်ႉၼႆၵေႃႈ ႁဝ်းၶဝ်ႈၵႂႃႇႁွတ်ႈ ႁူႉႁၼ်ထိုင် ဢၼတ်ႉတၵမ်းလဵဝ်။ ဝူၼ်ႉတူၺ်းဢႃႈ ပေႃးဢမ်ႇၶႂ်ႈဝူၼ်ႉၼမ်ၼမ်ၵေႃႈ တီႈဢၼ်ႁဝ်းဝူၼ်ႉယူႇမိူဝ်ႈလဵဝ်ၼႆႉ ႁဝ်းဝူၼ်ႉလွင်ႈၽႂ် ဝူၼ်ႉလွင်ႈပိူၼ်ႈလူး ဢေႃႈ မီးပိူၼ်ႈ။ ဢၼ်ႁဝ်းဝူၼ်ႉယူႇမိူဝ်ႈလဵဝ်ၼႆႉ ႁဝ်းဝူၼ်ႉလွင်ႈၽႂ် ဝူၼ်ႉလွင်ႈၶဝ်လူး ဢေႃႈ မီးၶဝ်။ ဢၼ်ႁဝ်းဝူၼ်ႉယူႇမိူဝ်ႈလဵဝ်ၼႆႉ ဝူၼ်ႉလွင်ႈၽႂ် ဝူၼ်ႉလွင်ႈၵဝ်လူး ဢေႃႈ မီးၵဝ်။ ဢၼ်ႁဝ်းဝူၼ်ႉယူႇမိူဝ်ႈလဵဝ်ၼႆႉ ဝူၼ်ႉလွင်ႈသင် ဝူၼ်ႉလွင်ႈႁဝ်းလူး မီးႁဝ်း။ ဢဝ်ၶဝ် ဢဝ်ႁဝ်း ဢဝ်ပိူၼ်ႈ ဢဝ်ၵဝ်ဢွၵ်ႇဢႃႈ။ ပေႃးဢဝ်ၼႆႉဢွၵ်ႇ ဢဝ်ၼႆႉၵေႃႈ မၼ်းၵေႃႈဢမ်ႇၸႂ်ႈ မီးၼမ်မီးသီႇတူဝ်ၼႆႉ ဢၼ်မၼ်းဝူၼ်ႉယူႇၼၼ်ႉ ၸၢင်ႈႁဵတ်းသင်ၵေႃႈ ဢဝ်ၼႆႉဝူၼ်ႉၵေႃႈလႆႈၼင်ႇၵဝ်ႇ။ ပေႃးၶႂ်ႈပဵၼ်ႇတူၺ်း မၼ်းပဵၼ်တြႃးသဵင်ႈသဵင်ႈဢႃႈ၊ ဢမ်ႇပဵၼ်တြႃးၼႆႉ ဢမ်ႇမီး။ ပေႃးဝႃႈယင်းတိုၵ်ႉမီးပိူၼ်ႈ မီးႁဝ်း မီးၵဝ် မီးၶဝ်ၼႆႉ ၼႆႉမၼ်းပဵၼ်ႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶလီႈ ႁဵတ်းႁိုဝ် ပဵၼ်ၸိူင်ႉႁိုဝ်။ ပေႃးဝႃႈမၼ်းမီးပိူၼ်ႈ မီးႁဝ်း ပေႃးမီးၶဝ် မီးၵဝ်ၵေႃႈ ၵွပ်ႈပိူဝ်ႈဝႃႈ ပိူၼ်ႈၵတ်ႉၶႅၼ်ႇလိူဝ်ၵဝ်၊ ပေႃးပိူၼ်ႈၵတ်ႉၶႅၼ်ႇလိူဝ်ၵဝ်ၵေႃႈ ဢမ်ႇၼႃႇလူဝ်ႇပိူၼ်ႈ။ ၵွပ်ႈပိူဝ်ႈဝႃႈ ပိူၼ်ႈပဵင်းၵဝ်၊ ပေႃးႁူႉဝႃႈ ပိူၼ်ႈပဵင်းၵဝ်ၼႆၵေႃႈ ဢမ်ႇၶႂ်ႈပိူၼ်ႈပဵင်းၵဝ်၊ ၵဝ်လူဝ်ႇယူႇၼိူဝ်ပိူၼ်ႈ။ ၵမ်းၼႆႉ ပေႃးပိူၼ်ႈတႅမ်ႇၼိူဝ်ႁဝ်းၼႆႁႃႉ ၼႃႇ သမ်ႉထၢင်ႇလဵၵ်ႉပဵၼ် ပိူၼ်ႈတႅမ်ႇၼိူဝ်ၵဝ်လူး။ ဢၼ်ၼႆႉ ၵႂၢမ်းတီႈဝႃႈ ပိူၼ်ႈၶႅၼ်ႇၼိူဝ်ၵဝ် ပိူၼ်ႈပဵင်းၵဝ် ပိူၼ်ႈတၢမ်ႇၼိူဝ်ၵဝ်ၸိူဝ်းၼႆႉ ဢၼ်ၼႆႉ မၼ်းပဵၼ်ၵဝ်ႁဵတ်းၵၢၼ်သဵင်ႈသဵင်ႈ။ ဢမ်ႇမီးပိူၼ်ႈ ဢမ်ႇမီးႁဝ်း ဢမ်ႇမီးၵဝ် ဢမ်ႇမီးၶဝ်ၼႆၵေႃႈ ၸၢင်ႈဢဝ်ဢၼ်ၵဝ်တူဝ်လႂ်ႁဵတ်းၵၢၼ် ၵဝ်ၼၼ်ႉတူၵ်းၵႂႃႇၵမ်းလဵဝ်။ ဝႆႉၸႂ်ၸိူဝ်းလႃႇ တူဝ်ႁဝ်းၸႂ်ႁဝ်းၼၼ်ႉ ဝႆႉၸႂ်မိူၼ်ၼင်ႇၽႅၼ်ႇလိၼ်မိူင်းၼႆႉၼႃႇ။ ၽြႃးပဵၼ်ၸဝ်ႈယၢမ်ႈမွၵ်ႇတီႈ သွၼ်တီႈၸဝ်ႈယႃႇႁုလႃႇသေႇသေႇ ဝႃႈ ယႃႇႁုလႃႇ တေလႆႈဝႆႉၸႂ်မိူၼ်ၼင်ႇၽႅၼ်ႇလိၼ်မိူင်း ၼႆဝႃႈ တူဝ်ႁဝ်းၸႂ်ႁဝ်းၼႆႉ။ ၵွပ်ႈပိူဝ်ႈၼၼ်လႄႈ ၽြႃးပဵၼ်ၸဝ်ႈၼႆႉ သွၼ်ယွၼ်ႉပိူဝ်ႈသင် ၸဝ်ႈယႃႇႁုလႃႇၼႆႉ ပဵၼ်လုၵ်ႈၸၢႆးႁၵ်ႉၽြႃးပဵၼ်ၸဝ်ႈလူး။ ၵူဝ်မၼ်းထၢင်ႇယႂ်ႇဝႃႈ ၵူဝ်မီးမႃႇၼဝႃႈ ၵဝ်ပဵၼ်လုၵ်ႈၽြႃးယူႇ ၼႆၼၼ်ႉၼႃႇ။ ၽြႃးပဵၼ်ၸဝ်ႈၼႆႉ ပေႃးမႃးၵေႃႈ ပေႃးဢမ်ႇသွၼ်လွင်ႈၵေႃႈ သွၼ်လွင်ႈ တီႈၸဝ်ႈယႃႇႁုလႃႇ။ မၼ်းၸဝ်ႈဢမ်ႇၸႂ်ႈဝႃႈ ပုၼ်ႈတႃႇတႃႇတေ ၽြႃးပဵၼ်ၸဝ်ႈသွၼ်လႆႈပႃးလဵဝ်ၵူၺ်း ဢမ်ႇၸႂ်ႈ။ ၸဝ်ႈယႃႇႁုလႃႇၵေႃႈ မႃႇၼၵေႃႈဢမ်ႇမီး။ ပေႃးၵေႃႉလႂ်မီးပိၺ်ႇၺႃႇတၢင်းႁူႉ ၸုမ်းတီႈမႁႃႇသဝၵ ဢၵ်ႉၶရသဝၵ ပုတ်ႉထၽြႃးႁဝ်းၼၼ်ႉ မၼ်းၸဝ်ႈၵေႃႈလႄႇထၢမ် မၢင်ပွၵ်ႈၵေႃႈ ၶဝ်ႈၵႂႃႇႁႃၸဝ်ႈမုၵ်ႉၵလၢၼ်ႇ၊ မၢင်ပွၵ်ႈၵေႃႈ ၸဝ်ႈႁႃၸဝ်ႈသႃႇရိပုတ်ႉတရႃႇ၊ ၸဝ်ႈဢႃႇၼၼ်ႇတႃႇ၊ ၸဝ်ႈမႁႃႇၵတ်ႉသပ၊ ၸဝ်ႈဢၼုရုတ်ႉထ ၶဝ်ၸိူဝ်းၼႆႉ ၵႂႃႇထၢမ်တိၵ်းတိၵ်းဢႃႈ လွင်ႈတၢင်းတြႃး ပဵၼ်ႁိုဝ် ပဵၼ်ႁိုဝ် ဢမ်ႇမီးမႃႇၼ။ ၽြႃးပဵၼ်ၸဝ်ႈ ၵႆႉမွၵ်ႇၵႆႉသွၼ်ဝႃႈ တေလႆႈဝႆႉၸႂ်မိူၼ်ၼင်ႇၽႅၼ်ႇလိၼ်မိူင်း ႁူဝ်ၸႂ်ၼႆႉ။ ယွၼ်ႉပိူဝ်ႈသင်လႄႈ ၽႅၼ်ႇလိၼ်မိူင်းၼၼ်ႉ သမ်ႉတေလႆႈဝႆႉၸႂ်မိူၼ်ၼင်ႇၽႅၼ်ႇလိၼ်မိူင်းၼႃႇၼႆ။ ၵွပ်ႈပိူဝ်ႈဝႃႈ ၽႅၼ်ႇလိၼ်မိူင်းၼၼ်ႉ လွင်ႈဝူၺ်ႇ လွင်ႈႁၢင်ႈ လွင်ႈၸႃႉ လွင်ႈဢဵတ်ႇသဵတ်ႇ မိူၼ်ၼင်ႇႁဝ်းလၢင်ႉဝၢၼ်ႇ မိူၼ်ၼင်ႇႁဝ်းသုၵ်ႈၶီႈသုၵ်ႈယဵဝ်ႈၸိူဝ်းၼႆႉၼႆႉ ထွင်ႈလူင်းၽႅၼ်ႇလိၼ်တိၵ်းတိၵ်းလူး။ ဢၼ်တူႇဢၼ်ၼဝ်ႈၸိူဝ်းၼႆႉ ယေႇယႃႇယိုၵ်ႉယၵ်ႉၸိူဝ်းၼၼ်ႉၼႃႇ ဢဝ်ဝိုတ်ႉလူင်းၽႅၼ်ႇလိၼ်လီလီလူး။ မၢင်ပွၵ်ႈ ၶႂ်ႈၽဝ်ၵေႃႈၽဝ်မၼ်းၼႄႇ၊ ၶႂ်ႈၶုတ်းၵေႃႈၶုတ်းမၼ်းၼႄႇ။ ဢၼ်တူႇဢၼ်ၼဝ်ႈၼႆႉၵေႃႈ ပဵၼ်ဝိုတ်ႉသႂ်ႇမၼ်းယူႇသေႇသေႇ၊ ၶႂ်ႈႁဵတ်းႁိုဝ်ၵေႃႈ ႁဵတ်းယူႇသေႇသေႇ။ မၼ်းတွၼ်ႉပွင်ႉ တွၼ်ႉလႃႇ တွၼ်ႉၶၢင်းၽႂ်ဝႃႈ ၽႅၼ်ႇလိၼ်မိူင်းၼႆႉ လီၵေႃႈႁပ်ႉ ၸႃႉၵေႃႈႁပ်ႉဢႃႈ၊ မႆႈၵေႃႈ ၵႃႈၵႃႈလႆႈႁပ်ႉဢႃႈ၊ တိုၼ်းပွင်ႉၶၢင်းဢိတ်းပွၵ်ႈဝႃႈ။ ၸႂ်ႁဝ်းၼႆႉ လႆႈဝႆႉၸႂ်မိူၼ်ၼၼ်ဝႃႈ၊ မႃႇၼမၼ်း ၸင်ႇဝိတူၵ်းဝႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ်တြႃးၼၼ်ႉ ၶိုဝ်းႁဝ်းပေႃးလႆႈႁူႉသဵတ်ႈၸႃႇဢၼ်ဝႃႈၼၼ်ႉ။ ဢၼ်ၼႆႉႁဝ်းဝႃႈလွင်ႈတၢင်းဢၵျွင်း ႁဵတ်ႇႁၢၵ်ႈငဝ်ႈဢၵျွင်း တီႈႁဵတ်းႁႂ်ႈႁဝ်းလႆႈမႃးၵိူတ်ႇထဝ်ႈပဵၼ်တၢႆ။ ပေႃးႁဝ်းဢမ်ႇထွတ်ႇထွၼ်တူဝ်ၼႆႉဢွၵ်ႇလႆႈၼႆၸိုင် ၵၢၼ်တီႈၵိူတ်ႇထဝ်ႈပဵၼ်တၢႆတၢင်းၼႃႈတႄႉ ဢၢၼ်ႇၼပ်ႉၶပ်ႉဢမ်ႇလႆႈဢေႃႈ။ ၵတ်ႉၵႃႈလႄႈ ႁဝ်းလႆႈမႃးထူပ်းၺႃး သႃႇသၼႃႇပုတ်ႉထၽြႃးပဵၼ်ၸဝ်ႈ ဢမ်ႇသင်ႇထုၵ်ႇလႄႈ ၼႂ်းၽဝၸႃႇပၢၼ်ၼႆႉလႄႈ ပေႃးႁဝ်းမီးလွင်ႈတၢင်းၶတ်းၶၼ်ႁၼ် မီးလွင်ႈတၢင်းၶတ်းၸႂ်လႄႈ ဢမ်ႇယွၼ်ႇယၢၼ်းတၢင်းၶတ်းၸႂ်ၼႆၸိုင် တေလႆႈထူပ်းဢေႃႈ။ ၵူၺ်းၵႃႈ သင်ဝႃႈႁဝ်း မီးလွင်ႈတၢင်းၶတ်းၸႂ်လႄႈ ဢမ်ႇၸၢင်ႈတိုဝ်းၵမ်ၵႂႃႇတေႃႇၸူဝ်ႈသုတ်းပၢၼ်ယဝ်ႉၼႆၸိုင် ႁူႉဝႃႈ ပေႃးႁဝ်းတၢႆယဝ်ႉ ၵိူတ်ႇမႃးထႅင်ႈၼၼ်ႉ ႁဝ်းၸွင်ႇတေထူပ်းႁိုဝ် ဢမ်ႇထူပ်းႁိုဝ်ၵေႃႈဢမ်ႇႁူႉ။ ပေႃးႁဝ်းဢမ်ႇထူပ်းယဝ်ႉၼႆၵေႃႈ ပွင်ႇႁဝ်းတေသုမ်းဢႃႈ။ သင်ဝႃႈႁဝ်းၵႂႃႇတူၵ်းၼႂ်းမိူင်းငရၢႆးၼႆ မၼ်းဢမ်ႇငၢႆႈငၢႆႈလူး။ 1 ဝၼ်းၶဝ်ၼႆႉ ပေႃးဢၢၼ်ႇ 60 လၢၼ်ႉပီၼႆႉ 1 ဝၼ်းမိူင်းငရၢႆးၼႆႉ ပေႃး 10 လၢၼ်ႉပီၼႆႉ သႃႇသၼႃႇပုတ်ႉထႁဝ်း ပေႃးႁၢႆယဝ်ႉၼႃႇ။ ဢမ်ႇထူပ်းဢႃႈ။ ပေႃးသင်ဝႃႈ ပူၼ်ႉဢွၵ်ႇ မေႃႈငရၢႆး ၵိူတ်ႇၶိုၼ်ႈမႃးၼႆၵေႃႈ ဢမ်ႇထူပ်းဢႃႈ သႃႇသၼႃႇ။ ဢမ်ႇၸၢင်ႈၵႂႃႇထွမ်ႇၵႂႃႇယိၼ်း ဢမ်ႇၸၢင်ႈၵႂႃႇႁႃၵႂႃႇႁၼ်တီႈလႂ်ဢႃႈ။ ၵွပ်ႈပိူဝ်ႈၼၼ်လႄႈ ၼႂ်းၽဝၸၢတ်ႈၼႆႉ တၢင်းလင်ပူၼ်ႉမႃးၵေႃႈ ႁႂ်ႈမၼ်းယဝ်ႉၵႂႃႇ။ ၵူၺ်းၵႃႈ ၼႂ်းပၸ်ႉၸုပၼ်ႇၼႆႉ ဢၼႃႇၵၢတ်ႈတၢင်းၼႃႈၼၼ်ႉၼႆႉ တေႃႇၸူဝ်ႈသုတ်းပၢၼ်ၼႆႉ ႁဝ်းလူဝ်ႇမီးလွင်ႈတၢင်းၶတ်းၸႂ် ႁဵတ်းလွင်ႈတၢင်း တၢင်းဝိပသ်သၼႃႇ တီႈပုတ်ႉထၽြႃးပဵၼ်ၸဝ်ႈႁဝ်း သင်ႇသွၼ်ဝႆႉၼၼ်ႉ ယိူင်းဢၢၼ်းဢၼ်မၼ်းၸဝ်ႈ ၶႂ်ႈႁႂ်ႈ ဢၼ်ႁဝ်းဝႃႈ ဝေႇၼေယျသတ်ႉတဝႃႇ တင်းမူတ်းတင်းသဵင်ႈ ႁႂ်ႈပေႃးဢွၵ်ႇပူၼ်ႉမူၼ်ႉလွတ်ႈ ထိုင်တီႈယွတ်ႈတီႈပၢႆ ႁွင်ႉဝႃႈ ဢမတမႁႃၼိပ်ႉပၢၼ်ႇၼၼ်ႉ ပေႃးမၼ်းႁွတ်ႈၸွတ်ႇထိုင်ၵႂႃႇၸိူင်ႉၼၼ်ယဝ်ႉၼႆၸိုင် ပေႃးဝႃႈၼႂ်းလေႃးၵတင်းမူတ်းတင်းသဵင်ႈၼႆႉ မၼ်းပဵၼ်ဢၼိၸ်ႉၸမူတ်းမူတ်းဢႃႈ။ ယွၼ်ႉပိူဝ်ႈဝႃႈမၼ်းပဵၼ်ဢၼိၸ်ႉၸသဵင်ႈသဵင်ႈလႄႈ မၼ်းၸင်ႇလႆႈပဵၼ်တုၵ်ႉၶ။ ယွၼ်ႉပိူဝ်ႈဝႃႈမၼ်းပဵၼ်တုၵ်ႉၶလႄႈ မၼ်းၸင်ႇလႆႈပဵၼ်ဢၼတ်ႉတၼၼ်ႉၼႃႇ။ တီႈတႄႉႁဝ်းၵေႃႈလူဝ်ႇယွမ်းႁပ်ႉသၽႃႇဝပိူင်တႄႉမၼ်းၵူၺ်း။ ဢၼ်တီႈဢၼ်ႁဝ်း ဢမ်ႇႁူႉလွင်ႈမၼ်းၼၼ်ႉ ၵွပ်ႈပိူဝ်ႈႁဝ်းဢမ်ႇယွမ်းႁပ်ႉမၼ်း။ မၼ်းဢမ်ႇမၼ်ႈၵိုမ်း ႁဝ်းသမ်ႉဝႃႈမၼ်းမၼ်ႈၵိုမ်း တီႈတီႈၼၼ်ႉၼႃႇ။ ထိုင်တီႈမိူဝ်ႈမၼ်းဢမ်ႇမၼ်ႈၵိုမ်းမႃး ႁဝ်းဢမ်ႇႁပ်ႉလႆႈ။ ပေႃးႁဝ်းဢမ်ႇႁပ်ႉလႆႈ ႁဝ်းၵေႃႈႁဝ်းတုၵ်ႉၶ။ ႁဝ်းၵေႃႈႁဵတ်းၵႂႃႇၵႃႈဝႃႈၵႃႈပဵၼ်ၼႃႇ။ ဢၼ်ႁဝ်းႁဵတ်းၵႂႃႇၼႆႉ မၼ်းဢမ်ႇၸႂ်ႈပဵၼ်လွင်ႈလီ မၼ်းပဵၼ်လွင်ႈၽိတ်းၼႃႇ။ ပေႃးပဵၼ်ၼင်ႇၼၼ်ၼႆ ထၢင်ႇဝႃႈတေႁၢႆသမ်ႉၼႃႇလိူဝ်ၵဝ်ႇ၊ ထၢင်ႇဝႃႈတေသၢမ်ၼႃႇလိူဝ်ၵဝ်ႇၼၼ်ႉၼႃႇ။ ၵွပ်ႈပိူဝ်ႈဝႃႈ ႁၼ်ၽိတ်းဝူၼ်ႉၽိတ်းၼၼ်ႉၼႃႇ။ ႁဝ်းသမ်ႉထၢင်ႇဝႃႈ မၼ်းပဵၼ်ဢၼ်ပျေႃႇဢၼ်မူၼ်ႈသိူဝ်းတိၵ်းတိၵ်းၼႆ ႁဵတ်းၸိူင်ႉႁိုဝ်ၵေႃႈယဝ်ႉ ၵႂႃႇတၢင်းလႂ် ပၢႆႈၵႂႃႇတၢင်းလႂ်ၵေႃႈယဝ်ႉဢႃႈ။ ႁဝ်းလူဝ်ႇႁႃဢၼ်ပျေႃႇမူၼ်ႈသိူဝ်းလႄႈၼႆ ထိုင်တီႈမၼ်းပေႃးထိုင်ၸိၵ်းထိုင်ၸွမ် ထိုင်တီႈပေႃးမၢၵ်ႈမီးလီပဵၼ်တဵမ်ထူၼ်ႈၼႆ ပေႃးမႃးထတ်းတူၺ်းၼႆ ပျေႃႇတႄႉႁဝ်းႁႃႉ လွင်ႈတၢင်းသုၶၼႆႉ ၸွင်ႇမၼ်းသုၶတႄႉယူႇႁႃႉ။ မၼ်းပူၼ်ႉလႆႈၼင်ႇၵဝ်ႇ လွင်ႈတၢင်းတုၵ်ႉၶၼႆႉၼၼ်ႉ။ မၢင်ပွၵ်ႈၵေႃႈ ပျေႃႇတူဝ်ၵေႃႈ တုၵ်ႉၶၸႂ်၊ မၼ်းၵေႃႈ တုၵ်ႉၶမိူၼ်ၼင်ႇ ၵူၼ်းၼၼ်ႉၼႃႇ။ ၼႃႇ မၼ်းပဵၼ်ၸိူင်ႉၼၼ်။ ထိုင်တီႈမိူဝ်ႈမၼ်းတုၵ်ႉၶမႃးၼႆၵေႃႈ ၵေႃႈၵႃႈလႆႈတုၵ်ႉၶတင်းၼၼ်ႉၼႃႇ။ ထၢင်ႇဝႃႈမၼ်းပဵၼ်သုၶ တီႈတႄႉမၼ်းပဵၼ်တုၵ်ႉၶ ဢမ်ႇယွမ်းႁပ်ႉလႆႈလူး။ ထိုင်တီႈမၼ်းပဵၼ်မႃးၵေႃႈ ဢမ်ႇၸၢင်ႈႁဵတ်းႁိုဝ်ၼႃႇ။ တီႈတႄႉမၼ်းပဵၼ်ဢၼတ်ႉတၼႆ ႁဝ်းသမ်ႉထၢင်ႇဝႃႈမၼ်းပဵၼ်ဢတ်ႉတတိၵ်းတိၵ်း။ မၼ်းဢုပ်ႉပိူင်ႇလႆႈ ႁဝ်းသမ်ႉဝႃႈမၼ်းဢုပ်ႉပိူင်ႇ ၽွင်းငမ်းလႆႈတိၵ်းတိၵ်း။ ဢၼ်ၼႆႉၼႃႇ ဢွၼ်ႁႂ်ႈႁဝ်းၵိူတ်ႇထဝ်ႈပဵၼ်တၢႆ ဢွၼ်ႁႂ်ႈႁဝ်းႁၼ်ၽိတ်းဝူၼ်ႉၽိတ်းၼႆႉ ၵွပ်ႈပိူဝ်ႈမၼ်းပဵၼ်လွင်ႈတၢင်းၸိူင်ႉၼၼ်။ ယွၼ်ႉပိူဝ်ႈၼၼ်ၼႆႉ ပုတ်ႉထၽြႃးပဵၼ်ၸဝ်ႈ ဢၼိၸ်ႉၸႃႇ ၼႃႇမရူႇပင်ႇ ဢၼိၸ်ႉၸင်ႇ ၼႃႇမရူႇပင်ႇ တုၵ်ႉၶင်ႇ ၼႃႇမရူႇပင်ႇ ဢၼတ်ႉတႃႇ။ ၼႂ်းရုပ်ႈၼၢမ်ႇၶၼ်ႇထႃႇႁဝ်းၼႆႉ မၼ်းဢမ်ႇမၼ်ႈၵိုမ်း။ ယွၼ်ႉပိူဝ်ႈဝႃႈ မၼ်းဢမ်ႇမၼ်ႈၵိုမ်းၼႆ မၼ်းပဵၼ်တုၵ်ႉၶ။ ယွၼ်ႉပိူဝ်ႈဝႃႈ မၼ်းပဵၼ်တုၵ်ႉၶၼႆ မၼ်းပဵၼ်ဢၼတ်ႉတႃႇ။ ၼိၸ်ႉၸင်ႇ ဝတ ၼိပ်ႉပႃႇၼင်ႇ၊ သုၶင်ႇ ဝတ ၼိပ်ႉပႃႇၼင်ႇ၊ သႃႇရင်ႇ ဝတ ၼိပ်ႉပႃႇၼင်ႇ၊ ၼိပ်ႉပႃႇၼင်ႇ ပရမင်ႇ သုၶင်ႇ ၼႆ။ ပေႃးဝႃႈမၼ်းမီးဢၼိၸ်ႉၸၼႆၵေႃႈ ဢၼိၸ်ႉၸၼႆႉမီး ပိူဝ်ႈၵၢၼ်တီႈလႆႈႁဵတ်းၵၢၼ်မၼ်းၼႆႉ ႁဵတ်းၵၢၼ်ယၢင်ႇလႂ် ႁဵတ်းၵၢၼ်တႃႇတေလႆႈမၵ်ႉလႆႈၽူဝ်ႇ မၼ်းၸင်ႇတေႁူႉၸၵ်းဝႃႈ ၼိၸ်ႉၸ။ ၼိၸ်ႉၸၼႆႉ မၼ်ႈၵိုမ်း။ ဢၼ်သုၶတႄႉတႄႉၼႆႉမီး ပိူဝ်ႈၵၢၼ်တီႈလႆႈႁဵတ်းၵၢၼ်မၼ်း။ တေလႆႈႁူႉၸၵ်းတုၵ်ႉၶၼမ်ၼမ် ၸင်ႇတေႁွတ်ႈၸွတ်ႇထိုင်တီႈသုၶတႄႉ။ သၼ်ႇတိသုၶ ဢၼ်ဝႃႈၼႆႉ မီးတႄႉယူႇ၊ ပေႃးႁဵတ်းတၢမ်မၼ်းၵေႃႈ လႆႈတႄႉယူႇ၊ ပဵၼ်ၼိပ်ႉပၢၼ်ႇ ဢၼ်တေႁွတ်ႈၸွတ်ႇထိုင်တီႈ သၼ်ႇတိသုၶ ဢၼ်ဝႃႈၼၼ်ႉ။ ဢသႃႇရၵထေႇၼ ၼႆႉၼႃႇ ၼႂ်းရုပ်ႈၼၢမ်ႇၶၼ်ႇထႃႇၼႆႉ ဢမ်ႇမၼ်ႈၵိုမ်း၊ ပဵၼ်တုၵ်ႉၶ ပဵၼ်ဢၼတ်ႉတ ဢမ်ႇမီးလွၼ်ႉမီးၵႅၼ်ႇ။ ဢသႃႇၼၼ်ႉ မီးလွၼ်ႉမီးၵႅၼ်ႇ။ သႃႇရင်ႇ မီးလွၼ်ႉမီးၵႅၼ်ႇၼႆႉ မီးၼႆႉ ဝတ်ႉတၼိပ်ႉပၢၼ်ႇၼင်ႇ တေႁွတ်ႈၸွတ်ႇထိုင်တီႈၼိပ်ႉပၢၼ်ႇၼၼ်ႉ ဢၼ်မီးလွၼ်ႉမီးၵႅၼ်ႇၼႆႉ ပဵၼ်ၼိပ်ႉပၢၼ်ႇၼႃႇ။ ၼိပ်ႉပၢၼ်ႇၼင်ႇ ပရမင်ႇသုၶင်ႇ ၼႆႉ ပေႃးႁွတ်ႈၸွတ်ႇထိုင်တီႈၼိပ်ႉပၢၼ်ႇၼႆႉၵေႃႈ ၼၼ်ႉၼႃႇ ထိုင်ဝၢၼ်ႈႁဝ်းမိူင်းႁဝ်း ပဵၼ်သၼ်ႇတိသုၶၼႆႉ မီးလွင်ႈတၢင်းဢၼိၸ်ႉၸ တုၵ်ႉၶ ဢၼတ်ႉတ၊ မီးလွင်ႈတၢင်းၼိၸ်ႉၸ သၼ်ႇတိသုၶ ဢမတထၢတ်ႈ ၼႆႉ ပေႃးၸွတ်ႇထိုင်တီႈၼၼ်ႈယဝ်ႉၼႆၵေႃႈ ဝၢင်းပႅတ်ႈယဝ်ႉၼႃႇ ၵွင်ၼၵ်းလူင်ၼၼ်ႉ ႁွတ်ႈၸွတ်ႇထိုင်ယဝ်ႉၵေႃႈ မၼ်းၸင်ႇတေပူၼ်ႉတႄႉၼၼ်ႉၼႃႇ။ ၵွပ်ႈပိူဝ်ႈၼၼ် ႁဝ်းမႃးႁဵတ်းၵၢၼ်တြႃးမိူဝ်ႈလဵဝ်ၼႆႉ ယွၼ်ႉပိူဝ်ႈဝႃႈ ႁဝ်းလူဝ်ႇမီးလွင်ႈတၢင်းႁၼ်ဢၼ်မၢၼ်ႇမႅၼ်ႈ ႁွင်ႉဝႃႈ သမ်ႇမႃႇတိတ်ႉထိ၊ လွင်ႈတၢင်းဝူၼ်ႉဢၼ်မၢၼ်ႇမႅၼ်ႈ ႁွင်ႉဝႃႈ သမ်ႇမႃႇသင်ႇၵပ်ႉပ။ ႁၼ်ဝႃႈ ဢမ်ႇၸႂ်ႈတူဝ်ၵဝ်၊ ႁၼ်ဝႃႈ ဢမ်ႇၸႂ်ႈၸႂ်ၵဝ်၊ ႁၼ်ဝႃႈ မၼ်းဢမ်ႇၸႂ်ႈၸဵပ်းၵဝ် ၼႆႉ ထမ်းမီးႁၼ် ႁၼ်ဝႃႈ ဢမ်ႇၸႂ်ႈတူဝ် ဢမ်ႇၸႂ်ႈၸႂ် ဢမ်ႇၸႂ်ႈၸဵပ်း။ ထမ်းၸႂ်ႁူႉ ႁူႉဝႃႈ မၼ်းပဵၼ်ဢၼတ်ႉတ၊ ဢမ်ႇၸႂ်ႈတူဝ်ၵဝ် ဢၼတ်ႉတ၊ ဢမ်ႇၸႂ်ႈၸႂ်ၵဝ် ဢၼတ်ႉတ၊ ဢမ်ႇၸႂ်ႈဢၼ်ပျေႃႇဢၼ်မူၼ်ႈသိူဝ်းၶွင်ၵဝ် ဢၼတ်ႉတ။ ဢၼ်ၼႆႉ ႁဝ်းဝႃႈပိူၵ်ႇမၼ်း။ ပေႃးဢဝ်လွၼ်ႉဢဝ်ၵႅၼ်ႇမၼ်းဝႃႈၼႆႉ ဢၼ်ႁဝ်းမႃးၼင်ႈတြႃးမိူဝ်ႈလဵဝ်ၼႆႉ မၢင်ၽဝ်ႇမၢင်ပွၵ်ႈမၢင်ၵေႃႉၼႆႉၵေႃႈ တေထၢင်ႇဝႃႈ ဢမ်ႇပႆႇႁၼ်သင်ၼႆၼႆႉ ၼင်ႈမႃးယူႇပဵၼ်လၢႆလိူၼ်လၢႆပီယဝ်ႉ ယင်းဢမ်ႇပႆႇႁၼ်သင်ဢႃႈၼႆႉ တြႃးပဵၼ်ႁိုဝ်ၵေႃႈဢမ်ႇႁူႉ ၼင်ႈမႃးလၢႆဝၼ်းယဝ်ႉ ပႆႇႁၼ်ယၢင်ႇတိူဝ်ႉ သမ်ႉတေလႆႈႁၼ်ယၢင်ႇလႃႇ ဢမ်ႇၸႂ်ႈဝႃႈၼင်ႈတြႃးလႄႈ လူဝ်ႇလႆႈႁၼ် ဢႃႇၵၢတ်ႇၵၢင်ႁၢဝ်ႁႃႉ၊ တေလႆႈႁၼ်ၼႃးလၢႆးႁႃႉ၊ တေလႆႈႁၼ်မိူင်းၽီမိူင်းသၢင်ႁႃႉ၊ တေလႆႈႁၼ်ၽြႃးၼႆႉ၊ တေလႆႈႁၼ်ၸေႇတီႇၵွင်းမူးႁႃႉ၊ မၼ်းဢမ်ႇၸႂ်ႈ။ ဢၼ်ႁဝ်းၼင်ႈယူႇၼၼ်ႉ မၼ်းတိုၼ်းႁၼ်ယူႇၵူႈဝၼ်းဝၼ်းၼႃႇ၊ ဢၼ်ၸႅတ်ႈမၼ်းၼႃႇ ႁွင်ႉဝႃႈ ပရမတ်ႉ ဢၼ်ဝႃႈၼၼ်ႉ၊ ႁွင်ႉဝႃႈ သဵတ်ႈၸႃႇတြႃးၼၼ်ႉ။ ၼႆႉၵေႃႈ ႁဝ်းသမ်ႉၶိုၼ်းဝူၼ်ႉ ဢၼ်ႁဝ်းၼင်ႈတြႃး ပေႃးဢမ်ႇၸႂ်ႈ မၢင်ၵေႃႉမၢင်ၽဝ်ႇဝႃႈ ၼင်ႈၵေႃႈၼင်ႈမႃးယူႇ မၼ်းဢမ်ႇႁၼ်သင်ဢႃႈၼႆ။ ဢၼ်ၼႆႉပွင်ႇဝႃႈ ႁဝ်းဢမ်ႇပႆႇပွင်ႇၸႂ် ႁဝ်းသမ်ႉၶႂ်ႈႁၼ်သင်လႃႇ။ တီႈတႄႉမၼ်း လူဝ်ႇႁၼ်သင်လူး။ ဢၼ်လူဝ်ႇႁၼ်ၼႆႉ လူဝ်ႇႁၼ်ၸဵပ်းၼႆႉၼႃႇ။ ဢမ်ႇၸႂ်ႈႁၼ်ၵၼ်ၵူႈၵေႃႉၵူႈဝၼ်းယူႇႁႃႉ ၸဵပ်းၼၼ်ႉ။ ဢၼ်ၸဵပ်း ဢၼ်သႅပ်ႇ ဢၼ်မႆႈၼၼ်ႉ ဝူၼ်ႉတူၺ်း ထၢမ်တူၺ်း တူဝ်ၸႂ်ၸဝ်ႈၵဝ်ႇလူး ၸွင်ႇႁၼ် ဢၼ်ၸဵပ်း ဢၼ်ၵႅၼ်ႇၼၼ်ႉ ၼႃႇ ဝူၼ်ႉတူၺ်းလီ ႁၼ်ယူႇ ၸဵပ်းၵႅၼ်ႇၼၼ်ႉ သမ်ႉႁၼ်ၸဵပ်း ဢူဝ်ႈ လီလီၵႅၼ်ႇ ဢူဝ်ႈ လီလီၵႅၼ်ႇၼႃႇ မၼ်းမီးသင်ထူးသၢၼ်းၼေႃႈ ၼႆ ႁၼ်ဝႃႈၸိူင်ႉၼႆၶႃႈ။ ၵမ်းၼႆႉ ၵွႆးၵွႆး ၵိုတ်းၵွၼ်ႇ။ ဢၼ်ၸဵပ်းၵႅၼ်ႇ လူင်းတေႃႇၼႂ်းသၢၼ်ၼၼ်ႉၼႆ သမ်ႉၶိုၼ်းထၢမ်တူဝ်ၸႂ်ၸဝ်ႈၵဝ်ႇလူး မၼ်းၸေႃႇႁႃႉ မၼ်းၶၢၼ်ၸႂ်ႁႃႉၼႆ ပေႃးလႆႈဝႃႈၶၢၼ်ၸႂ် ဢၼ်ၶၢၼ်ၸႂ်ၼႆႉ မၼ်းပဵၼ်တုၵ်ႉၶ သုၶၼႆ ပဵၼ်တုၵ်ႉၶ။ သတိပရၽဵၼ်ႇၸဝ်ႈဝႃႈ ထမ်းမီးႁၼ် ႁၼ်တုၵ်ႉၶလူး။ ၵူၼ်းႁဝ်းပေႃးဢမ်ႇႁၼ်တုၵ်ႉၶ ဢမ်ႇႁူႉတုၵ်ႉၶ ဢမ်ႇၶႂ်ႈပူၼ်ႉတုၵ်ႉၶ တေလႆႈပူၼ်ႉတုၵ်ႉၶ ၸိူင်ႉႁိုဝ်ဢမ်ႇပူၼ်ႉလႆႈ တိုၼ်းတေတုၵ်ႉၶ တီႈတႄႉ။ ပေႃးဢမ်ႇၶႂ်ႈႁၼ်ၸဵပ်း ဢမ်ႇၶႂ်ႈႁူႉၸဵပ်း ဢမ်ႇၶႂ်ႈလႆႈၸဵပ်း ဢမ်ႇၶႂ်ႈပဵၼ်ၸဵပ်းၼႆ ထၢင်ႇဝႃႈမၼ်းတေပူၼ်ႉၼႃႇ ဢမ်ႇပူၼ်ႉ တေလႆႈၸဵပ်း တီႈတႄႉ။ ၵေႃႉလႂ်ႁၼ်တုၵ်ႉၶ ၵေႃႉၼၼ်ႉႁၼ်တြႃးဝႃႈ၊ ၵေႃႉလႂ်ႁၼ်ၸဵပ်း ၵေႃႉၼၼ်ႉႁၼ်တြႃးဝႃႈ၊ ၵေႃႉလႂ်ႁၼ်တြႃး ၵေႃႉၼၼ်ႉႁၼ်ၽြႃးဝႃႈ။ ၸဵပ်းလႄႈတုၵ်ႉၶၼၼ်ႉ ပဵၼ်တြႃး၊ တြႃးၵေႃႈပဵၼ်ၸဵပ်း တြႃးၵေႃႈပဵၼ်တုၵ်ႉၶ။ ပေႃးၵေႃႉလႂ်ႁၼ်ၽြႃး ၵေႃႉလႂ်ႁၼ်တုၵ်ႉၶ ၵေႃႉၼၼ်ႉႁၼ်ၽြႃး ၵေႃႈယူႇဝႃႈတႄႉ။ ၵေႃႉလႂ်ႁၼ်ၸဵပ်း ၵေႃႉၼၼ်ႉႁၼ်ၽြႃး၊ ၵေႃႉလႂ်ႁၼ်တုၵ်ႉၶ ၵေႃႉၼၼ်ႉႁၼ်ၽြႃး။ တီႈတႄႉ မၼ်းပဵၼ်ဢၼ်လဵဝ်ဢၼ်သဵင်ႈ။ ထမ်းၼၼ်ႉၵေႃႈ ပဵၼ်တုၵ်ႉၶ ပဵၼ်ၸဵပ်းဢႃႈ၊ ထမ်းၼၼ်ႉၵေႃႈ ပဵၼ်ၽြႃး။ ၵူၺ်းၵႃႈ ႁဝ်းတေလႆႈႁဵၼ်းႁူႉယူႇၸွမ်းမၼ်းၼၼ်ႉၼႃႇ။ ဢမ်ႇၸႂ်ႈဝႃႈ လူဝ်ႇပၢႆႈမၼ်းတိၵ်းတိၵ်းလူး။ ၼႆၸင်ႇဝႃႈ ဢၼ်ၸဵပ်းၵႅၼ်ႇ တူင်ႉတွၼ်ႈၼႂ်းသၢၼ်ၼႆႉ ပဵၼ်သင်၊ ၶၢၼ်ၸႂ်၊ ၶၢၼ်ၸႂ်ၼႆႉ ပဵၼ်သင်၊ ပဵၼ်တုၵ်ႉၶ။ တုၵ်ႉၶၼၼ်ႉ ၸွင်ႇဢုပ်ႉပိူင်ႇလႆႈ ဢမ်ႇလႆႈ၊ ဢမ်ႇပဵၼ်ႁဝ်း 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 ပဵၼ်ဢၼတ်ႉတ။ ၸွင်ႇဝႃႈ ထမ်းမီးႁၼ် ထမ်းၸႂ်ႁူႉ ဢၼ်ၼႆႉၼႃႇ ပဵၼ်ၶၼ်ႇမၼ်း ၼႆႉၼႃႇ ပဵၼ်သၸ်ႉၸႃႇတြႃး ဢၼ်ႁဝ်းထုၵ်ႇလီႁၼ်ၼၼ်ႉ တေလႆႈႁၼ်သင်ၼႆ ထမ်းမီးႁၼ်ၼၼ်ႉၼႃႇ ပိူၼ်ႈႁွင်ႉ ႁၼ်သင် ႁၼ်တုၵ်ႉၶ။ ထမ်းမီးႁၼ် ႁၼ်သင် ႁၼ်ၸဵပ်း။ ထမ်းမီးႁၼ် ႁၼ်သင် ႁၼ်ၸဵပ်း ၵႅၼ်ႇတူင်ႉတွတ်ႇ ၼဵပ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉ။ ထမ်းမီးႁၼ် ႁၼ်သင် ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈတွင်ႉၵဝ် ဢမ်ႇၸႂ်ႈၵူၼ်ႈၵဝ် ဢမ်ႇၸႂ်ႈဢဵၼ်ၵဝ် လုၵ်ႇၵဝ် ဢမ်ႇၸႂ်ႈၸႂ်ၵဝ် ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢမ်ႇၸႂ်ႈၽိတ်းပိူၼ်ႈ မၼ်းပဵၼ်ၽိတ်းၵဝ်ဝႆႉ။ ထမ်းမီးႁၼ် ထမ်းၸႂ်ႁူႉၼၼ်ႉ ၼူဝ်ႉသမ်ႉႁူႉသင် ႁူႉဝႃႈမၼ်းပဵၼ်ဢၼတ်ႉတ။ ၸဵပ်း ၸဵပ်းၼၼ်ႉပဵၼ်ဢၼတ်ႉတ။ တုၵ်ႉၶ တုၵ်ႉၶၼၼ်ႉပဵၼ်ဢၼတ်ႉတ။ ၸဵပ်းပဵၼ်ဢၼတ်ႉတ ၵႅၼ်ႇပဵၼ်ဢၼတ်ႉတ တူင်ႉတွတ်ႇ ၼဵပ်းသၢၼ်ႇပဵၼ်ဢၼတ်ႉတ မႆႈၵတ်းဢုၼ်ႇၼၢဝ်ပဵၼ်ဢၼတ်ႉတ ၼၵ်းမဝ်ဢွၼ်ႇၶႅင် ၸူႉတုမ် ၸပ်းယၢႆႈပဵၼ်ဢၼတ်ႉတ။ ဢမ်ႇၸႂ်ႈႁူဝ်ၵဝ် ဢၼတ်ႉတ။ ဢမ်ႇၸႂ်ႈၶႃၵဝ် ဢၼတ်ႉတ။ ဢမ်ႇၸႂ်ႈဢႅဝ်ၵဝ် ဢၼတ်ႉတ။ ဢမ်ႇၸႂ်ႈတွင်ႉၵဝ် ဢၼတ်ႉတ။ ဢမ်ႇၸႂ်ႈၵူၼ်ႈၵဝ် ဢၼတ်ႉတ။ ဢမ်ႇၸႂ်ႈဢဵၼ် ၸႂ်ႈလုၵ်ႇ ၸႂ်ႈၼိူဝ်ႉၶွင်ၵဝ် ဢၼတ်ႉတ။ ၼႆႉၼႃႇ ဢၼ်ႁဝ်းလူဝ်ႇႁၼ်ၼၼ်ႉ ယဝ်ႉၵေႃႈ လူဝ်ႇလႆႈဝူၼ်ႉၸွမ်းၼၼ်ႉ။ ဢၼ်ၼၼ်ႉၼႃႇ ပွင်ႇဝႃႈ ႁၼ်ဢၼ်ၸႅတ်ႈ။ ၸႅတ်ႈလိူဝ်ၼႆႉၵေႃႈ မၼ်းဢမ်ႇမီးယဝ်ႉလူး။ ဢမ်ႇဝႃႈလဵၵ်ႉ ဝႃႈၼုမ်ႇ ဝႃႈထဝ်ႈလူး ႁၼ်ၵၼ်ၵူႈၵေႃႉၼႆႉ။ ဢၼ်ၼႆႉ ပွင်ႇဝႃႈ ဢၼ်ၼႆႉ ဢၼ်ႁၼ်ဢၼ်ၸႅတ်ႈ ႁၼ်တၢင်ႇၸိူဝ်ႉတၢင်ႇလွင်ႈၼႆႉ ႁၼ်ဢၼ်ၵႅၵ်ႈဢၼ်ပွင်ဝႆႉလူး မၼ်းတႄႉၼႃႇ။ မၼ်းပဵၼ်ၸူၼ်လူင်ဝႆႉလူး ဢၼ်ႁဝ်းႁၼ်ၼၼ်ႉ မၼ်းဢမ်ႇၸႂ်ႈပဵၼ်ဢၼ်တႄႉမၼ်းၼႃႇ။ ၸူၼ်ႁဝ်းတိုၼ်းဝၼ်းၼႆႉၼႃႇ ဢၼ်ႁဝ်းႁၼ်ၼၼ်ႉ မၼ်းပဵၼ်ဢၼ်ၵႅၵ်ႈဢၼ်ပွင်ဝႆႉလူး။ ဢၼ်တႄႉတႄႉ မၼ်းယူႇတီႈၼႆႈၵမ်းလဵဝ်ဢႃႈ။ ႁႃမိူဝ်ႈလႂ်ၵေႃႈ တိုၼ်းႁၼ်မိူဝ်ႈၼၼ်ႉၼႃႇ။ ပေႃးၶႂ်ႈႁၼ်ဝႆးဝႆးၵေႃႈ ႁူႉလၢႆးၽႂ်လၢႆးမၼ်းၼင်ႇၵဝ်ႇ။ ဢၼ်ၼၼ်ႉၼႃႇ ပဵၼ်ဢၼ်ၸႅတ်ႈ တေၵႂႃႇႁၼ်ဢၼ်ၸႅတ်ႈႁႂ်ႈယၢပ်ႇလႃႈ။ ၸႅတ်ႈလိူဝ်ၼႆႉ ၸဵပ်းလိူဝ်ၼႆႉ ၸႅတ်ႈလိူဝ်ၼႆႉၵေႃႈ ဢမ်ႇမီးဢႃႈ။ ႁွင်ႉဝႃႈ တုၵ်ႉၶသၸ်ႉၸႃႇ၊ တုၵ်ႉၶတႄႉ မၼ်းမီးတႄႉၼၼ်ႉၼႃႇ။ သမုတယသၸ်ႉၸႃႇ ဢၼ်လီၵူဝ်ၼႃႇလိူဝ်တုၵ်ႉၶၼႆႉ ပဵၼ်သင်၊ တီႈဢၼ်ႁဝ်းမႃးဢဝ်ပဵၼ်ႁဝ်းမီးႁဝ်းၼၼ်ႉၼႃႇ။ တီႈယုမ်ႇယမ်မၵ်းမၼ်ႈဝႃႈ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ် တုၵ်ႉၶၶွင်ၵဝ်ၼၼ်ႉ ဢၼ်ၼၼ်ႉၼႃႇ ၵွင်တုၵ်ႉၶလူင်ၼၼ်ႉ။ ဢတ်ႉတသမ်ႉဝႃႈပဵၼ်ၵဝ်ဢႃႈ၊ ဢၼတ်ႉတသမ်ႉဝႃႈဢမ်ႇၸႂ်ႈၵဝ်။ ဢၼ်ႁဝ်းဝူၼ်ႉဝႃႈဢမ်ႇၸႂ်ႈၵဝ်ၼႆႉ ပဵၼ်သင်လႃႇ။ မၵ်ႉၵသၸ်ႉၸႃႇ။ မၵ်ႉၵသၸ်ႉၸႃႇ မၼ်းပဵၼ်သင်၊ ပဵၼ်ႁဵတ်ႇႁၢၵ်ႈငဝ်ႈ ဢၵျွင်းတႃႇတေလႆႈၼိပ်ႉပၢၼ်ႇ။ ပေႃးႁဝ်းဝူၼ်ႉ ဝူၼ်ႉ ဝူၼ်ႉ ပဵၼ်ဢၼတ်ႉတလီလီၼႆၸိုင် မၼ်းတေၵႂႃႇတေႃးတိုၵ်းသႂ်ႇဢတ်ႉတ။ လွင်ႈတၢင်းႁၼ်ၽိတ်းၼႆႉ ႁၼ်ဝႃႈမၼ်းပဵၼ်ၵဝ် ပဵၼ်တူဝ်ၵဝ် ပဵၼ်ၸႂ်ၵဝ် ပဵၼ်ၸဵပ်းၵဝ်။ လွင်ႈတၢင်းဝူၼ်ႉမၢၼ်ႇမႅၼ်ႈၼၼ်ႉ သမ်ႉဝႃႈဢမ်ႇၸႂ်ႈႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်။ ဢၼတ်ႉတသမ်ႉဝႃႈဢမ်ႇၸႂ်ႈၵဝ်၊ ဢတ်ႉတသမ်ႉဝႃႈပဵၼ်ၵဝ်၊ မိတ်ႉသႃႇတိတ်ႉထိဝႃႈပဵၼ်ၵဝ်၊ သမ်ႇမႃႇတိတ်ႉထိသမ်ႉဝႃႈဢမ်ႇၸႂ်ႈၵဝ်၊ မိတ်ႉသႃႇသင်ႇၵပ်ႉပသမ်ႉဝႃႈ ၼိုင်ပၼ်လႄႈ ပိုၼ်ႉပၼ်လႄႈ တူင်ႉပၼ်လႄႈ ၶၢႆႉပၼ်လႄႈ မွင်းၶိင်ႇ မွင်းၶၢဝ်း မွင်းယၢမ်းလႄႈ ပေႃးၵွၼ်ႇလႄႈ ၼႆႉ မိတ်ႉသႃႇသင်ႇၵပ်ႉပ။ သမ်ႇမႃႇသင်ႇၵပ်ႉပ မၼ်းပဵၼ်ႁိုဝ်လႃႇ၊ ဢမ်ႇၼိုင် ဢမ်ႇပိုၼ်ႉ ဢမ်ႇတူင်ႉ ဢမ်ႇၶၢႆႉ ဢမ်ႇလၢႆႈ ဢမ်ႇပိုတ်ႇတႃ မိုၼ်းတႃ ဢမ်ႇမွင်းၶိင်ႇ မွင်းၶၢဝ်း မွင်းယၢမ်း ဢၼတ်ႉတ။ ၼႆႉ လွင်ႈတၢင်းဝူၼ်ႉမၢၼ်ႇမႅၼ်ႈ သမ်ႇမႃႇသင်ႇၵပ်ႉပ။ ဢဝ်သမ်ႇမႃႇတိတ်ႉထိ တေႃးတိုၵ်းသႂ်ႇသမ်ႇမႃႇ မိတ်ႉသႃႇတိတ်ႉထိဢႃႈ။ ဢဝ်လွင်ႈတၢင်းႁၼ်မၢၼ်ႇမႅၼ်ႈၼၼ်ႉ တေႃးတိုၵ်းသႂ်ႇလွင်ႈတၢင်းႁၼ်ၽိတ်းဢႃႈ။ ဢဝ်လွင်ႈတၢင်းဝူၼ်ႉမၢၼ်ႇမႅၼ်ႈၼၼ်ႉ တေႃးတိုၵ်းသႂ်ႇလွင်ႈတၢင်းဝူၼ်ႉၽိတ်းဢႃႈ။ ပေႃးႁဵတ်းၵၢၼ်တြႃးၼႆႉ မၼ်းမီးဢၼ်ၼႆႉၵူၺ်း။ ၵမ်းၼႆႉ ဢၵျွင်းသုၶၼႃႇဝႃႈ ဢၼတ်ႉတၼႆႉ မၼ်းႁဵတ်းၵၢၼ်မၼ်းလီလီဢႃႈ။ ဢတ်ႉတၼႆႉ ၶိုၼ်းႁဵတ်းၵၢၼ်ၼႂ်းမၼ်းၵွၼ်ႇ။ ၵေႃႈယႃႇပေလိုမ်း ႁဝ်းဢမ်ႇၸႂ်ႈဝႃႈ လူဝ်ႇၵႂႃႇၸွမ်းၽၢႆႇမၼ်း၊ ႁဝ်းလူဝ်ႇၶတ်းမၼ်းတိၵ်းတိၵ်းၼၼ်ႉၼႃႇ။ ဢမ်ႇလူဝ်ႇဢဝ်ၸႂ်မၼ်းဝႃႈ လူဝ်ႇၶတ်းမၼ်းတိၵ်းတိၵ်း။ ဢၼ်ၶတ်းမၼ်းလႆႈၼႆႉ ပဵၼ်ဢၼတ်ႉတ။ ပေႃးၶတ်းၵႂႃႇၶတ်းမႃး တေႃးၵႂႃႇတေႃးမႃး ပၵ်းၶိတ်ႉဢႃႈ ဢတ်ႉတၼၼ်ႉ ၵွႆပႅတ်ႈဢႃႈ။ ၵဝ်ၼၼ်ႉ ပေႃးၵွႆတူၵ်းပႅတ်ႈ ၶၢတ်ႇပႅတ်ႈယဝ်ႉၼႆၵေႃႈ ဢၼ်ၸဵပ်းၵႅၼ်ႇၼႆႉ ႁၢႆပႅတ်ႈဢႃႈ။ ဢတ်ႉတတႄႉတႄႉၼႆႉ မၼ်းပဵၼ်ဢၼ်ႁူႉ ပဵၼ်ၸႂ်ႁူႉ ၸႂ်မၼ်းၵေႃႈ ယိုတ်းယႅပ်ႉၵပ်းမၼ်ႈဝႆႉ။ ပေႃးထၢတ်ႈႁူႉတူဝ်ၼႆႉ ၸႂ်ႁူႉတူဝ်ၼႆႉ ၶၢတ်ႇၵႂႃႇယဝ်ႉၼႆၵေႃႈ ဝေႇတၼႃႇ ၸႂ်ၼၼ်ႉၵေႃႈ ၶၢတ်ႇပႅတ်ႈဢႃႈ။ ပေႃးၶၢတ်ႇပႅတ်ႈမႃးယဝ်ႉၼႆၵေႃႈ ႁွတ်ႈၵႂႃႇထိုင်တီႈလႂ်လႃႇ၊ မၼ်းၶၢတ်ႇၵမ်းလဵဝ် ပဵၼ်မၵ်ႉၵသဵတ်ႈၸႃႇ ၵိူတ်ႇၶိုၼ်ႈမႃးၼႃႇ။ မၼ်းမိူၼ်ၼင်ႇႁဝ်းဝႅၵ်ႇၶွင်ၼၵ်းဝႃႈ တုၵ်ႉၶသဵတ်ႈၸႃႇၼၼ်ႉ။ မိူဝ်ႈႁဝ်းတိုၵ်ႉဝႅၵ်ႇၶွင်ၼၵ်းၵႂႃႇၼၼ်ႉ မၼ်းႁွင်ႉဝႃႈပဵၼ်တုၵ်ႉၶသဵတ်ႈၸႃႇဝႃႈ။ မိူဝ်ႈတိုၵ်ႉဝႅၵ်ႇၶွင်ၼၵ်းလႄႈ ပၢႆႈၵႂႃႇတိၵ်းတိၵ်းၼၼ်ႉ သမုတယသဵတ်ႈၸႃႇ ဢမ်ႇႁူႉဝႃႈ တိုၵ်ႉယၢင်ႈၶိုၼ်ႈလွႆယူႇဝႃႈ သမုတယသဵတ်ႈၸႃႇၼၼ်ႉ။ ၵေႃႈလႄႈ မၵ်ႉၵသဵတ်ႈၸႃႇၼႆႉ မၼ်းၸမ်ယဝ်ႉ ဝၢင်းလူင်းဢဝ်ဝႃႈ။ ပေႃးဝၢင်းလူင်းဢဝ်ၼႆ ဝၢင်းလူင်းၶွင်ၼၵ်းလူင်ဢဝ်ၼႆၵေႃႈ မၼ်းပဵၼ်မၵ်ႉၵသဵတ်ႈၸႃႇဝႃႈ။ ၼိရေႃးထသဵတ်ႈၸႃႇလူးၼႆၵေႃႈ ၵိုတ်းယဝ်ႉၼႃႇ။ ပေႃးဝၢင်းၽိုၼ်းဝၢင်းလူ ဝၢင်းၶွင်ၼၵ်းလူင် တီႈဢၼ်ႁဝ်းဝႃႈႁၢပ်ႇမႃးတင်းႁိုင်ၼၼ်ႉ ပေႃးၵႂႃႇၵိုတ်းလိုဝ်ႈၵေႃႈ လိုဝ်ႈသဝ်းဢဝ်ၵေႃႈ ဝႅၵ်ႇၶွင်ၼၵ်းၼႆႉ ဢဝ်လူင်းၼၼ်ႉၼႃႇ။ ပေႃးဢဝ်လူင်းဢဝ်ၵေႃႈ လိုဝ်ႈႁိူဝ်ႉ ၼင်ႈၼႆႉ ၼွၼ်းၼႆႉ ဢၼ်ၼႆႉႁွင်ႉဝႃႈ ၼိရေႃးထသဵတ်ႈၸႃႇဝႃႈ။ ပေႃးၼိရေႃးထသဵတ်ႈၸႃႇၼႆၵေႃႈ ႁွင်ႉဝႃႈပဵၼ်ၽွၼ်းဢၵျူဝ်းသုၶၼၼ်ႉၼႃႇ။ လွင်ႈတၢင်းသၢမ်ပိူင် မၼ်းၵိုတ်းပႅတ်ႈယဝ်ႉၼႃႇ။ တုၵ်ႉၶသဵတ်ႈၸႃႇ သမုတယသဵတ်ႈၸႃႇ မၵ်ႉၵသဵတ်ႈၸႃႇၼႆႉ ၵိုတ်းပႅတ်ႈယဝ်ႉ။ ပေႃးၵိုတ်းပႅတ်ႈယဝ်ႉၼႆၵေႃႈ ၶဝ်ႈၵႂႃႇတီႈပဵၼ်ၼိရေႃးထသဵတ်ႈၸႃႇ ပဵၼ်ၽွၼ်းဢၵျူဝ်းသုၶ။ မိူၼ်ႁဝ်းၽႃႇၽိုၼ်း မိူၼ်ႁဝ်းၶုတ်းႁၢၵ်ႈႁူဝ်မၼ်းၼၼ်ႉၼႃႇ။ မိူၼ်ၶၢဝ်းယၢမ်းလူဝ်ႇၶုတ်း လူဝ်ႇၶုတ်းတိၵ်းတိၵ်းဢႃႈ ပေႃးလႆႈယဝ်ႉၵေႃႈယဝ်ႉဢႃႈ။ မိူဝ်ႈၶၢဝ်းယၢမ်းလူဝ်ႇၽၼ်းၵေႃႈ ၽၼ်းႁႂ်ႈမၼ်းသဵင်ႈသဵင်ႈ တတ်းႁႂ်ႈမၼ်းသဵင်ႈသဵင်ႈ ပေႃးတတ်းယဝ်ႉၵေႃႈယဝ်ႉဢႃႈၼႃႇ မၼ်းလူဝ်ႇၽၼ်းယဝ်ႉၼႃႇ မၼ်းပဵၼ်ၼၼ်။ မၵ်ႉၵသဵတ်ႈၸႃႇၼႆႉ မၼ်းပဵၼ်ၶိူင်ႈတတ်း ၵူၺ်းၵႃႈ တႃႇတေႁပ်ႉၽွၼ်းဢၵျူဝ်းမၼ်းၼႆႉ မၼ်းမိူၼ်ၼင်ႇဢၼ်ႁဝ်းယဝ်ႉတူဝ်ၵၢႆၼႆႉၵေႃႈ ႁဝ်းလိုဝ်ႈၼၼ်ႉၼႃႇ မီးၵၢၼ်သင်ဢဝ် ႁဝ်းလူဝ်ႇလူႁိူဝ်ႉဢဝ် ဢၼ်ၼၼ်ႉၼႃႇ ပဵၼ်ၽွၼ်းဢၵျူဝ်းသုၶ ႁွင်ႉဝႃႈ ၼိရေႃးထသဵတ်ႈၸႃႇ။ ၼႆႉၵေႃႈ ဢဝ်ၺၢၼ်ႇပိင်ႇၺႃႇႁဝ်း ဝူၼ်ႉတူၺ်းလီလီ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ ႁဝ်းႁၼ်ၼၼ်ႉ ႁိုင်ၽဵင်ႇပဵင်းၵၼ် ဝူၼ်ႉတေႃႇထိုင်ၸဵပ်းပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်း ပုတ်းၶၢတ်ႇၵႂႃႇ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈမႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈၼႆ။ သႃႇထု သႃႇထု သႃႇထု။